ႁဝ်းသမ်ႉၶိုၼ်းမႃးၶွၵ်ႈၶႄႇတူၺ်းၶိုၼ်း ပိုၼ်းၸဝ်ႈသြႃႇလူင်ႁဝ်း ၸဝ်ႈသြႃႇၵျွင်းၽူဝ်းတေႃႇ သီႇပေႃႉ ၸဝ်ႈသြႃႇမိလိၼ်ႇတႃႇၼႆႉ သပ်းသိုဝ်ႈ မၢႆသဵင်မႃးၸိူင်ႉၼၼ်ဢေႃႈ။ ၶဝ်ႈၸၢမ်ႇသုတ်ႈမႁႃႇၶမ်းၵႂႃႇပႅတ်ႈ မိူဝ်ႈလိူၼ် 10 မႂ်ႇ 13 ၶမ်ႈၼႆယဝ်ႉၼႆၼေႃႈ။ မိူဝ်ႈလိူၼ် 10 မႂ်ႇ 13 ၶမ်ႈ ဝၼ်းၽတ်းၼၼ်ႉဢေႃႈ။ ထိုင်တီႈမိူဝ်ႈၽုၵ်ႈ လိူၼ် 11 မႂ်ႇ 3 ၶမ်ႈမႃးၼႆႉ တေတၢင်ႇၵွင်ၾႆးသေ ပူႇၸေႃႇၸဝ်ႈသြႃႇလူင်ႁဝ်း ဢၼ်တီႈမႃး ဢၵိၸႃႇပၼ ဢဝ်တၢင်ႇၵွင်ၾႆးသေလႄႈ ပူႇၸေႃႇၵမ်းလင်သုတ်း ပွင်ႇဝႃႈၸိူင်ႉၼႆဢႃႈ။ ဢၼ်တီႈမႃးၼႆႉ ၵမ်းလိုၼ်းသုတ်း ဢၵိၼႆႉၾႆး ၸႃႇပၼၼႆႉၸုတ်ႇ ဢဝ်တၢင်ႇၵွင်ၾႆးသေၸုတ်ႇ ၵမ်းလင်သုတ်းသေလႄႈ ပူႇၸေႃႇၼပ်ႉယမ် ၶၢပ်ႈတူဝ်သြႃႇၸဝ်ႈၼႆႉ မၼ်းပဵၼ်လၢႆးလုမ်းလႃးၶၢပ်ႈတူဝ် ၵူၼ်းႁဝ်းၶဝ် ၸိူဝ်းဢၼ်သဵင်ႈၵၢမ်ႇသုတ်းမုၼ်ၵႂႃႇ ၸိူဝ်းၼၼ်ႉၼႃႇ လွင်ႈတၢင်ႇၵွင်ၾႆးလူင်ၼႆႉ မီးၸိူင်ႉၼၼ်မႃးလႄႈ ၼႂ်းတြႃးၽြႃးပဵၼ်ၸဝ်ႈ ၼႂ်းပိုၼ်းသႃႇသၼႃႇၽြႃးပဵၼ်ၸဝ်ႈၶဝ်ၸဝ်ႈ ၸဝ်ႈသြႃႇလူင်ပႃးလႂ် လွၼ်ႉၵႂႃႇၵေႃႈလီယဝ်ႉ။ ပေႃးဝႃႈထိုင်တီႈတၢင်ႇၵွင်ၾႆးမႃးၼႆ ၸႂ်ႉတိုဝ်းၵႂႃႇၵႂၢမ်း ဢၼ်တီႈမႃး ဢၵိၸႃႇပၼ ၼႆ ၶေႃႈၼၼ်ႉမႃး ပွင်ႇဝႃႈ ဢဝ်တၢင်ႇၵွင်ၾႆးသေ ပူႇၸေႃႇၵမ်းလိုၼ်းသုတ်းၼႆ မီးတီႈပွင်ႇၶေႃႈၼၼ်ႉ။ ၽၢႆႇၼႃႈၼၼ်ႉ ပေႃးပဵၼ်ၵူၼ်းမီးတၢင်းႁူႉၵေႃႈ သမ်ႉသႂ်ႇၵႂၢမ်းၵႂႃႇထႅင်ႈၶေႃႈၼိုင်ႈ သႃႇထုၵီႇလၼ ၼႆ ဝႃႈႁိုဝ်ၵေႃႈ သႃႇထုၵီႇလၼ။ ၵီႇလၼၼႆႉ မူၼ်ႈသိူဝ်း၊ သႃႇထုၼႆႉ ပဵၼ်ၽူႈလီၵူၼ်းမျၢတ်ႈ။ ၽူႈလီၵူၼ်းမျၢတ်ႈၶဝ်ၸဝ်ႈၼႆႉ ပေႃးလႆႈႁၼ်ၶၢပ်ႈတူဝ်ပိူၼ်ႈ သဵင်ႈၵၢမ်ႇသုတ်းမုၼ်ယဝ်ႉၼႆ ပဵၼ်တၢင်းမူၼ်ႈတၢင်းသိူဝ်းတႃႇၶဝ်။ ယွၼ်ႉလူၺ်ႈလွင်ႈသင်လႃႇၼႆ လႆႈယၵ်ႉယဵမ်ႈဢသုၽ လႆႈႁဵတ်းသင်ၵေႃႈ လႆႈယၵ်ႉယဵမ်ႈဢသုၽ။ လႆႈႁၼ်ၶၢပ်ႈတူဝ်ၵူၼ်းႁဝ်းၶဝ် ၸိူဝ်းဢၼ်သဵင်ႈၵၢမ်ႇသုတ်းမုၼ်ၵႂႃႇယဝ်ႉၼၼ်ႉႁေ မၼ်းႁၢင်ႈလီၽႃငၢမ်းလူင်ၼႆၼႆ ႁႂ်ႈပဵၼ်လွင်ႈယုပ်ႈယၢၼ်ႈမႃးတီႈမေႃႇႁူဝ်ၸႂ်။ ၸိူင်ႉၼၼ်လႄႈ ၸူမ်းၸွမ်း ပိူၼ်ႈတၢႆလႄႈ ၸူမ်းၸွမ်းႁႃႉၼႆ ဢမ်ႇၸႂ်ႈၸိူင်ႉၼၼ်။ ၸူမ်းၸွမ်းလွင်ႈလႆႈႁၼ်ၶၢပ်ႈတူဝ် လွင်ႈလႆႈယၵ်ႉယဵမ်ႈဢသုၽ။ ၵၢၼ်ယၵ်ႉယဵမ်ႈဢသုၽၼၼ်ႉသမ်ႉ ယၵ်ႉယဵမ်ႈႁဵတ်းသင်မၼ်းပွင်ႇလွင်ႈလႃႇၼႆ ၵွၵ်းၵုၺ်ႉပႅတ်ႈ ၸႂ်ရႃႇၵ တီႈမႃႇႁူဝ်ၸႂ်ႁဝ်းၸဝ်ႈၵဝ်ႇ။ မႃႇႁူဝ်ၸႂ်ႁဝ်းၸဝ်ႈၵဝ်ႇ ဢၼ်မီးတၢင်းမူၼ်ႈတၢင်းၵျေႃႇ ၶႂ်ႈမူၼ်ႈၶႂ်ႈသိူဝ်း ၶႂ်ႈတဵၼ်ႈၶႂ်ႈတွၵ်ႇ ၶႂ်ႈၵျေႃႇၶႂ်ႈသိူဝ်း လူင်ၸိူဝ်းၼၼ်ႉၼႆ ၵႂၢမ်းပႃႇလိ ၸႂ်ႉတိုဝ်းၵႂႃႇၶေႃႈလဵဝ်ဝႆႉ ရႃႇၵဝႃႈ။ ဢၼ်သူင်မိုတ်ႈတၢင်းမူၼ်ႈတၢင်းၵျေႃႇ ဢဝ်ဢီႈသင်ၵေႃႈ လၢတ်ႈလူၺ်ႈလွင်ႈသင်ၵေႃႈ ဢဝ်လွင်ႈၵျေႃႇပဵၼ်ယႂ်ႇလူင် တႃႇသေႇ တႃႇသေႇ ဢၼ်ၼၼ်ႉၼႃႇ။ ၵူၼ်းၸိူဝ်းၼၼ်ႉ ဢီႈသင်ႁွင်းလွင်မႃႇႁူဝ်ၸႂ်ၶဝ်ဝႆႉ ပေႃးၼႆ ရႃႇၵ။ ဢီႈသင်ႁွင်းလွင်မႃႇႁူဝ်ၸႂ်ၵေႃႈ မီးၵူႈၵေႃႉႁဝ်းၸိူဝ်းၼၼ်ႉ။ ၾႆး 11 မုၵ်ႉၼၼ်ႉ ပႃးမၼ်းမုၵ်ႉၼိုင်ႈဢႃႈ ၾႆးရႃႇၵ ဢၼ်ဝႃႈၼႆႉ။ ပီႈၼွင်ႉတႆးႁဝ်း သမ်ႉၶႅၼ်းၼမ် ႁႂ်ႈပိူၼ်ႈဢဝ်ၸဝ်ႈၶဝ်လွမ်တူၺ်း။ ၵိၼ်ၵေႃႈဝႃႈၵိၼ် ၵျေႃႇဝႃႈ တေႃႇတေလူႇၶူဝ်းလူႇၶူဝ်းတၢၼ်း ပေႃးပႆႇႁၢမ်လႄႈ ဝၢင်းၵျွင်း ၸွင်ႇပႃႈၸၢင်ႈလူႇဢႃႈ၊ ပႆႇၸၢင်ႈလူႇလီလီ။ တေႃႇတေလူႇတေတၢၼ်း ယႃႇယႃႇၼႆ ယုၵ်ႉမိူဝ်းတၢင်ႇၼိူဝ်ၵျွင်း ႁႂ်ႈသႃႇထု ဢၼုမေႃးတၼႃႇ ယႃႇတမ်းၸႂ်ဝႃႈ ၵုသူဝ်ႇ ဢူၺ်း ဝႃႈမၼ်းၵေႃႈလႆႈဢႃႈ။ ဢူၺ်းၵႃႈ ပႆႇၸႂ်ႈ သမ်ႉဝႃႈလူႇလႆႈ ႁႆႈၵွင်ႁႆႈမွင်း လဵပ်ႈဝၢင်းၵျွင်းႁႂ်ႈၵွၼ်ႇဢေႃႈဝႃႈ။ လဵပ်ႈႁဵတ်းသင်မၼ်းပွင်ႇလွင်ႈလႃႇၼႆ ႁႂ်ႈပဵၼ်တီႈပိူၼ်ႈၼပ်ႉယမ်ႁၼ်လီတၢင်းလူႇႁဝ်းၸဝ်ႈၵဝ်ႇ။ ၸွင်ႇၸႂ်ႈၸိူင်ႉၼၼ်ၼႃႇ။ မၢင်ပွၵ်ႈမၢင်လႂ် ၵူၼ်းတူၺ်းမၼ်းမီးႁေၵေႃႈ လဵပ်ႈဝၢင်းၵျွင်းၼႆႉၵေႃႈ လဵပ်ႈယူႇဢႃႈ လူတ်ႉတၢင်းၵူၼ်းႁႆႈၵွင်လႅၼ်ႈၽႂ်းၽႂ်းလူၺ်ႈ တၢင်းၵူၼ်းႁၢပ်ႇတူၼ်ႈတၢင်းလူႇၶဝ် ႁၢပ်ႇၶူဝ်းလူႇၶူဝ်းတၢၼ်းၶဝ် လႅၼ်ႈၸွမ်းၵၼ် ႁႂ်ႈၸီႉသၢမ်ႁွပ်ႈၼၼ်ႉဝႃႈ ထွမ်ႇဝႃႈ တီႈပွင်ႇဢၼ်လဵပ်ႈဝၢင်းၵျွင်းၼၼ်ႉၵေႃႈ မၼ်းပေႃးၶႂ်ႈလုၵ်ႉၶႂ်ႈႁၢႆၵႂႃႇပႅတ်ႈမူတ်းယဝ်ႉ။ ၵွပ်ႈသင်လႄႈ လႆႈလဵပ်ႈဝၢင်းၵျွင်းသေလႄႈ လူႇပေႃးၼႆ ပွင်ႇဝႃႈ ႁႂ်ႈပီႈၼွင်ႉ တီႈၸမ်တီႈၵႆ ဢၼ်ပိူၼ်ႈမႃး ႁွတ်ႈထိုင်ၼႂ်းပၢင်ပွႆးၼႆႉ လႆႈႁၼ်ၶူဝ်းလူႇၶူဝ်းတၢၼ်းႁဝ်းဢေႃႈ ပဵၼ်တၢင်းပီႇတိ ႁူမ်ၸူမ်းၸွမ်းႁဝ်းၸဝ်ႈတႃႇၼၢင်းၵေႃႈ ႁႂ်ႈပဵၼ်တၢင်းႁူမ်ၸူမ်းၸွမ်းၼႆ မၼ်းယိူင်းၶေႃႈၼၼ်ႉၼႆလႄႈ လဵပ်ႈၵျွင်း။ ၵူၺ်းၵႃႈ မိူဝ်ႈလဵဝ်ၼႆႉ တီႈပွင်ႇၼႆႉ ၶႆႈသၢႆႉႁိုင်ပိူင်မီးယဝ်ႉ ၸဝ်ႈၶဝ်လွင်ႈတူၺ်း ပွႆးသင်ႇလွင်း မၢင်တီႈ တေႃႇတေဝႃႈ တၼ်းလဵပ်ႈႁႂ်ႈမၼ်းသၢမ်ႁွပ်ႈဝႆႉဝႃႈ ယဝ်ႉ မၢင်တီႈသမ်ႉ ၸႂ်ႈၸိူင်ႉၼၼ် ဢဝ်ၼႃႇလီႇမၼ်းဝႃႈ ၵႃႈယဝ်ႉၵႃႈထႅင်ႈ သင်ႇလွင်းဢၼ်မီးယူႇၼိူဝ်ၶဵင်ႇၼၼ်ႉ သမ်ႉပေႃးၶႂ်ႈမဝ်းယဝ်ႉဝႃႈ။ ၼၼ်ႉၵေႃႈ တင်းၵႃႈၶဝ်သမ်ႉ ပႆႇယွမ်းတိုၵ်ႉၵျေႃႇ တိုၵ်ႉၵျေႃႇတိုၵ်ႉမူၼ်ႈလူင်တီႈလီၼႆ ၸွင်ႇသူင်တၢင်းမူၼ်ႈတၢင်းၵျေႃႇဢႃႈ သူင် ဢၼ်ၼၼ်ႉ ႁဵတ်းသင်လႄႈ ပဵၼ်မႃးၸိူင်ႉၼၼ်လႃႇၼႆ တီႈမႁူဝ်ၸႂ်မီး ၾႆးမုၵ်ႉၼိုင်ႈ ဢီႈသင်လႃႇၼၼ်ႉၼႆ ရႃႇၵၼႆ ပွင်ႇဝႃႈၸိူင်ႉၼႆ လႄႈ ဢၼ်ၶႂ်ႈမူၼ်ႈၶႂ်ႈၵျေႃႇ လူၺ်ႈလွင်ႈၸိူင်ႉၼၼ်ၸိူင်ႉၼႆ ၵပ်းၵၢႆႇလူၺ်ႈႁူလႄႈ ၶႂ်ႈမူၼ်ႈၶႂ်ႈၵျေႃႇၵေႃႈ ပဵၼ်ရႃႇၵ၊ ၵပ်းၵၢႆႇလူၺ်ႈတႃလႄႈ ၶႂ်ႈမူၼ်ႈၶႂ်ႈၵျေႃႇၵေႃႈ ပဵၼ်ရႃႇၵ၊ ၵပ်းၵၢႆႇလူၺ်ႈၶူႈၼင်လႄႈ ၶႂ်ႈမူၼ်ႈၶႂ်ႈၵျေႃႇၵေႃႈ ပဵၼ်ရႃႇၵ၊ ၵပ်းၵၢႆႇလူၺ်ႈၸႂ်ႁေလႄႈ ၶႂ်ႈမူၼ်ႈၶႂ်ႈၵျေႃႇၵေႃႈ ပဵၼ်ရႃႇၵ၊ ၵပ်းၵၢႆႇလူၺ်ႈတူဝ်ၶိင်းၸဝ်ႈၵဝ်ႇ ၵပ်းၵၢႆႇလူၺ်ႈလွင်ႈလဵၼ်ႉၸဝ်ႈၵဝ်ႇ ၸၵ်ႉၶု သေႃးတ ၶႃႇၼ ၸိဝႃႇ ၵႃႇယ ၼႆ ဢိင်ၼိူဝ်လူၺ်ႈ တႂႃႇရႁူးလႂ်ၵေႃႈလီယဝ်ႉ၊ ဢိင်ႇတရေႇပိူင်လႂ်ၵေႃႈလီယဝ်ႉ၊ ၶႂ်ႈဢဝ်တၢင်းမူၼ်ႈတၢင်းၵျေႃႇပဵၼ်ယႂ်ႇသေ ယူႇသဝ်းပေႃးၼႆၸိုင် တီႈမၢၵ်ႇႁူဝ်ၸႂ်ၵူၼ်းၵေႃႉၼၼ်ႉ မီးဢီႈသင်ၵေႃႈ မီးရႃႇၵ။ ရႃႇၵဢၼ်ၼၼ်ႉ မၼ်းသမ်ႉဢမ်ႇၸႂ်ႈလွင်ႈလီဢၼ်ၼၼ်ႉ။ ပေႃးဝႃႈပႃးမႃး မၼ်းၼမ်ၼႃႇဢႃးလႃး ႁႅင်းသုင်တၢင်းမူၼ်ႈတၢင်းၵျေႃႇၼႃႇၼႆ ဢီႈသင်ယွမ်းၵႂႃႇလႃႇၼႆ ၵုသူဝ်ႇယွမ်းၵႂႃႇ။ ဢီႈသင်ယွမ်းၵေႃႈ ၵုသူဝ်ႇယွမ်း။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်ရႃႇၵၸိူဝ်းၼၼ်ႉ တေလူတ်းထွႆၵႂႃႇ ၽူႈလီၵူၼ်းမျၢတ်ႈႁဝ်းၶဝ် ၸင်ႇမီးတၢင်းဝူၼ်ႉၶွၼ်ႈၼၼ်ႉ။ ယွၼ်ႉပိူဝ်ႈလွင်ႈၼၼ်ႉလႄႈ ပေႃးၶဝ်လႆႈႁၼ်ၶၢပ်ႈတူဝ်ပိူၼ်ႈ သဵင်ႈၵၢမ်ႇသုတ်းမုၼ်ယဝ်ႉၼႆ ထၢင်ႇၵိူဝ်းဝႃႈ မိူၼ်ၸိူင်ႉ ၵႃလမ်လၢင်းတႃႉ ၼၢင်းတွႆႇ မႅင်းမူၼ်းမႅင်းမီႈၶဝ် ၸိူဝ်းၼၼ်ႉၼႃႇၼႆ မၼ်းၸႃႉ မႅင်းမီႈၶဝ် ၵႃလမ်လၢင်းတႃႉ လၢင်းတွႆႇၶဝ် မႅင်းမူၼ်းၶဵဝ် မႅင်းမူၼ်းလမ်ၶဝ် ၸိူဝ်းၼၼ်ႉတႄႉၵေႃႈ ၵိူဝ်းလႆႈၵိၼ်လႆႈယမ်ႉၸွမ်းႁေလႄႈ ႁၼ်ၶၢပ်ႈတူဝ်ပိူၼ်ႈတၢႆပဵၼ်ၼင်ႇ ၸူမ်းဢႃႈ။ ဢဝ်ၸႂ်ဢီႈသင်လႄႈၸူမ်း၊ ဢဝ်ၸႂ်လေႃးၽသေလႄႈၸူမ်း၊ ၵိူဝ်းလႆႈၵိၼ်လႆႈယမ်ႉယွၼ်ႉမၼ်းလႄႈၸူမ်း ၼႆ တွင်းၸႂ်ၸိူင်ႉၼၼ်ၼႃႇ။ ၸႂ်ႈ ယေႃး ၽူႈလီၵူၼ်းမျၢတ်ႈၶဝ်ၸဝ်ႈ လႆႈႁၼ်ၶၢပ်ႈတူဝ်ပိူၼ်ႈ သဵင်ႈၵၢမ်ႇသုတ်းမုၼ်လႄႈ ၸူမ်းဢၼ်ဝႃႈၼၼ်ႉ ၵိူဝ်းပဵၼ်ၵုသူဝ်ႇ။ ပေႃးလႆႈယၵ်ႉယဵမ်ႈ ဢသုၽ ၵမ်ႇမထၢၼ်းၼၼ်ႉ ႁိုင်ယဝ်ႉ ပေႃးၼႆၵေႃႈ ၵႃႈတီႈမၢၵ်ႇႁူဝ်ၸႂ်ၵူၼ်းၵေႃႉဢၼ်ယၵ်ႉယဵမ်ႈ ဢသုၽၼၼ်ႉၼႃႇ ၵပ်းၵၢႆႇလူၺ်ႈ ဢသုၽသေ ႁဝ်းလၢတ်ႈလူၺ်ႈ ဢိတ်းဢွၼ်ႇဢွၼ်ႇၼိုင်ႈ တီႈၼႆႈ ဢသုၽ ဢၼ်ဝႃႈၼႆႉ ဢမ်ႇႁၢင်ႈလီ ပွင်ႇဝႃႈၸိူင်ႉၼႆ။ ၼႂ်းၼႃႈတီႈဢၼ်ဢမ်ႇႁၢင်ႈလီၼၼ်ႉ မီးသွင်တႃ။ တႃထီႉၼိုင်ႈ တူဝ်ဢၼ်မီးၸႂ်၊ တႃထီႉသွင် တူဝ်ဢၼ်ဢမ်ႇမီးၸႂ်။ တူဝ်ဢၼ်ဢမ်ႇမီးၸႂ်ၼၼ်ႉၵေႃႈ ယၵ်ႉယဵမ်ႈဢသုၽလႆႈ၊ ဢၼ်ၼၼ်ႉပဵၼ်ဢသုၽတႄႉတႄႉဝႃႈဝႃႈ။ မိူၼ်ၼင်ႇလႆႈႁၼ်ၶၢပ်ႈတူဝ်ၵူၼ်းသေၵေႃႉၵေႃႉ သဵင်ႈၵၢမ်ႇသုတ်းမုၼ်ယဝ်ႉတူဝ်ႁႃႉ၊ ၶဵတ်ႇဢွၼ်ႇႁႃႉ ၼူဢွၼ်ႇႁႃႉ တၢႆၵေႃႇတၢႆၶွင် ၸွမ်းတႃႈၸွမ်းတၢင်းၸိူဝ်းၼၼ်ႉ၊ မႃဢွၼ်ႇၸိူဝ်းၼၼ်ႉ တၢႆဝႆႉၸွမ်းတႃႈၸွမ်းတၢင်းၸိူဝ်းၼၼ်ႉၼႃႇၼႆ။ ဢၼ်ၼၼ်ႉၵေႃႈပဵၼ်ဢသုၽယဝ်ႉ ပေႃးမေႃတူၺ်း။ ဢၼ်ၼႆႉမီးၸႂ်သေလႄႈ ပဵၼ်ဢသုၽၼၼ်ႉ ပွင်ႇဝႃႈ ဢဝိၺႃႇၼၵ ဢသုၽဝႃႈ။ လွင်ႈၼၼ်ႉ ၽြႃးပဵၼ်ၸဝ်ႈႁဝ်း သွၼ်မၼ်းၸဝ်ႈ ရႁၢၼ်းႁဝ်းၶဝ်ၸဝ်ႈ တႃႇတေယၵ်ႉယဵမ်ႈဢသုၽၼၼ်ႉၼႃႇ။ ဢုထုမတကံ ဝိၼီလကံ ဝိပုပ်ႉပကံ ဝိသေႇတကံ ဝိၶႃႇယိတကံ ၼႆ ၸၵႂႃႇတင်းမူတ်းတင်းသဵင်ႈ ဢသုၽၵမ်ႇမထၢၼ်း 10 ပိူင်။ ဢၼ်ၼၼ်ႉ တႃႇတေယၵ်ႉယဵမ်ႈဢသုၽတူဝ်တၢႆ။ ပေႃးယၵ်ႉယဵမ်ႈဢသုၽတူဝ်တၢႆၼင်ႇၼၼ်ၼၼ်ႉၵေႃႈ ၵႃႇမရႃႇၵ လူတ်းယွမ်းတီႈမၢၵ်ႇႁူဝ်ၸႂ်လႄႈ ၽြႃးပဵၼ်ၸဝ်ႈ ၸႂ်ႉၽေတိူၼ်း မိူဝ်ႈလဵဝ်ၼႆႉ ၸဝ်ႈသြႃႇလူင်ႁဝ်း ၸဝ်ႈသြႃႇၵျွင်းၽူႈတေႃႇ ဢႃႇယု 89 ပီ၊ သိၵ်ႉၶႃႇၸဝ်ႈ 69 ၼႆ ၶဝ်ႈသၢမ်သူၼ်းမႁႃႇၶမ်း ၵႂႃႇပႅတ်ႈႁဝ်းယဝ်ႉ။ ၶဝ်ႈသၢမ်သူၼ်းမႁႃႇၶမ်း သမ်ႉမႃးၶၢဝ်းယၢမ်း သမ်ႉမႃးမႅၼ်ႈၺႃးၶၢဝ်းယၢမ်း ဝၼ်းသုၵ်းမိူင်းယုင်ႈလူင်ၼႆ ၸွင်ႇပဵၼ်ၸိူင်ႉၼၼ်ၼႃႇ။ ၸႃႇတိတႄႉ ပဵၼ်တီႈဝၢၼ်ႈၵုင်းထႃႇၼႆႉယဝ်ႉ၊ ၸႃႇတိၵျွင်းလူင်ယွမ်းၼႆႉယဝ်ႉဝႃႈ ထွမ်ႇဝႃႈတႄႉ ၸဝ်ႈသြႃႇလူင်ႁဝ်း ၵူၺ်းၵႃႈ သမ်ႉလႆႈမိူဝ်းႁၢပ်ႇၼႃႈတီႈပုၼ်ႈၽွၼ်း ၵျွင်းၽူႈတေႃႇသီႇပေႃႉ မိူဝ်းၼင်ႈၵျွင်းတီႈၽူႈတေႃႇႁေ ပဵၼ်ၸဝ်ႈသြႃႇၼၼ်ႉမႃး ၸႅၼ်ႇၸႅၼ်ႇသၵ်းသၵ်း ၵပ်းၵပ်းတၢမ်းတၢမ်း လၢႆသိုပ်ႇလၢႆပၢၼ်ၼႆယဝ်ႉ။ သြႃႇမၼ်းၸဝ်ႈ ဢၼ်ပဵၼ်ၽူႈယႂ်ႇၵူၼ်းလူင်လႄႈ ၼင်ႈၵျွင်းၽူႈတေႃႇၵႂႃႇ 40 ဢႃႉ ၸဝ်ႈၶဝ်ယိၼ်း ဢၼ်ယၢမ်ႈပဵၼ်ၽူႈယႂ်ႇလိူဝ်မၼ်းၸဝ်ႈ မၼ်းၸဝ်ႈပဵၼ်ႁႃႈထူၼ်ႈသိုပ်ႇထူၼ်ႈႁႃႈ ႁဵတ်းၸိူင်ႉၼၼ်ၼႆလႄႈ ယၢမ်ႈယႂ်ႇမႃး ယၢမ်ႈယူႇမႃး ယၢမ်ႈၵွၼ်းၵျွင်းမႃး ယၢမ်ႈဢွၼ်ႁူဝ်ၼမ်းၼႃႈ သင်ႇၶႃႇၼႂ်းၵျွင်းၽူႈတေႃႇမႃး ယၢမ်ႈဢွၼ်ႁူဝ်ၼမ်းၼႃႈ သင်ႇၶႃႇၼႂ်းတူင်ႇဝဵင်းသီႇပေႃႉ ႁဵတ်းသၢင်ႈႁၢင်ႈပွင်ၼႃႈၵၢၼ်တၢင်းငၢၼ်းမႃး လၢႆသၢမ်လၢႆပိူင် ၵူႈဢၼ်ၵူႈမဵဝ်းၼႃႇယဝ်ႉ ၼႃႈတီႈၵၢၼ်သႃႇသၼႃႇ ထိုင်တီႈမႃးၶဝ်ႈသၢမ်သူၼ်းမႁႃႇၶမ်းယဝ်ႉၼႆၵေႃႈ ၵျွင်းၸဝ်ႈၵဝ်ႇမီးယူႇယႃႇယႃႇ ၵျွင်းၽူႈတေႃႇၼၼ်ႉ သမ်ႉဝႃႈဢမ်ႇလႆႈလွၼ်ႇတီႈၼၼ်ႈ ဝႃႈဢီႈသင်ႁၢမ်ႈသူၼ်းမႃးတီႈၼႆႈလႃႇ။ ၵႃႇလငဝ်းလၢႆးဝၢၼ်ႈမိူင်းဢႃႉ ၸွင်ႇၸႂ်ႈၸိူင်ႉၼၼ်ၼႃႇ။ ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း ၽႅဝ်မႃးၸိူင်ႉၼႆလႄႈ လႆႈမႃးသဵင်ႈၵၢမ်ႇသုတ်းမုၼ် ၶဝ်ႈသၢမ်သူၼ်းမႁႃႇၶမ်း ၵႂႃႇတီႈၵျွင်းၸႃႇတိမၼ်းၸဝ်ႈ ၵျွင်းလူင်ယွမ်းၼႆႉ ဢၼ်ဝၢၼ်ႈသုၵ်ႉမိူင်းယုင်ႈလူင်ၸိူဝ်းၼၼ်ႉတႄႉ ႁဝ်းလၢတ်ႈၸွမ်းဢမ်ႇလႆႈ၊ ႁဝ်းၵေႃႈဢမ်ႇပေႃးႁူႉတီႈပွင်ႇမၼ်းလီလီ ၵၢၼ်မိူင်းၼႆႉ။ ၵွပ်ႈပိူဝ်ႈဢမ်ႇပေႃးႁူႉတီႈပွင်ႇလီလီလႄႈ ပေႃးလၢတ်ႈၵေႃႈၵူဝ်ၽိတ်းဢႃႉ၊ ဢမ်ႇပေႃးလၢတ်ႈၸွမ်းၼၼ်ႉမၼ်းလီယဝ်ႉ။ ဢၼ်ႁဝ်းလူဝ်ႇႁူႉဝႃႈတႄႉၵေႃႈ ၸဝ်ႈသြႃႇလူင်ႁဝ်း ၸဝ်ႈသြႃႇမိလိၼ်ႇတ ၵျွင်းၽူႈတေႃႇၼႆႉသေတႃႉၵေႃႈ ဢမ်ႇလႆႈလွၼ်ႇ ဢမ်ႇလႆႈၶဝ်ႈသၢမ်သူၼ်းမႁႃႇၶမ်း ၵႂႃႇတီႈၵျွင်းသုၼ်ႇတူဝ်ၸဝ်ႈယူႇသဝ်းဢေႃႈ၊ လႆႈမႃးလွၼ်ႇၶိုၼ်းတီႈၵျွင်းလူင်ယွမ်း တီႈဝၢၼ်ႈၸႃႇတိမိူင်းလင်မၼ်းၸဝ်ႈၼႆႉ ပွင်ႇဝႃႈ ၶႂ်ႈမႃးပၼ်ၵုသူဝ်ႇ တႃႇပီႈၼွင်ႉတၵႃႇလူင်ယွမ်းၶဝ်ယဝ်ႉ၊ တႃႇပီႈၼွင်ႉတၵႃႇၵုင်းသႃႇၶဝ်ယဝ်ႉ ၸွင်ႇၸႂ်ႈၸိူင်ႉၼၼ်ၼႃႇ။ ၵူၺ်းၵႃႈ ဢမ်ႇၵွမ်ႉၵႃႈ တၵႃႇၵုင်းသႃႇၵူၺ်းၼင်ႇၵဝ်ႇ၊ တၵႃႇႁဝ်းၶဝ် ၵႃႈပဵၼ်တၢင်းဝၢၼ်ႈတၢင်းမိူင်း ၵူႈတီႈၵူႈတွၼ်ႈ ပိူင်ယႂ်ႇမၼ်း ၼႂ်းမိူင်းသီႇပေႃႉ တင်းမိူင်း ဢွၼ်ၵၼ်မႃး ၸွႆႈထႅမ်လုမ်းလႃးတူၺ်းထိုင်ၼႆ ၸွင်ႇႁဵတ်းၸိူင်ႉၼၼ်ၼေႃႈ။ ဢၼ်ၼၼ်ႉ လွင်ႈၼၼ်ႉ ၸိုင်တီႈသဵင်ႈၵၢမ်ႇသုတ်းမုၼ်ၵႂႃႇယဝ်ႉ လပ်းတႃလိုမ်းမိူင်းၼႆႁဝ်းၵႂႃႇယဝ်ႉ မီးယူႇတႂ်ႈၼႃႈတၼ်းတႃႁဝ်းမိူဝ်ႈလဵဝ်ယဝ်ႉ။ ပေႃးလႆႈႁၼ်ၶၢပ်ႈတူဝ်ၸိူင်ႉၼႆ တႃႇၽူႈလီၵူၼ်းမျၢတ်ႈၶဝ်ၸဝ်ႈၼၼ်ႉ ၶဝ်ၸဝ်ႈၸႂ်ႉတိုဝ်းၵႂၢမ်းၵႂႃႇဝႃႈ သႃႇထု ၵီႇရၼ ပဵၼ်လွင်ႈတီႈၽူႈလီၵူၼ်းမျၢတ်ႈၶဝ်ၸဝ်ႈမူၼ်ႈသိူဝ်း ၵွပ်ႈသင်လႃႇၼႆ ၶဝ်ၸဝ်ႈလႆႈယၵ်ႉယဵမ်ႈဢသုၽ။ ပေႃးယၵ်ႉယဵမ်ႈဢသုၽၼႆ ၵႃႇမရႃႇၵ ဢၼ်မီးယူႇတီႈမႃႇႁူဝ်ၸႂ် တေလူတ်းယွမ်းၵႂႃႇၼႆ ပဵၼ်ၸိူင်ႉၼၼ်ၼႃႇ။ ဢၼ်ၼႆႉပဵၼ် ဢဝိၺႃႇၼၵ ဢသုၽ ၶၢပ်ႈတူဝ်ဢၼ်မီးၸႂ်ယဝ်ႉ ပွင်ႇဝႃႈၸိူင်ႉၼႆလႄႈ ၸိူင်ႉၼင်ႇႁဝ်းယၵ်ႉယဵမ်ႈၶၢပ်ႈတူဝ်ဢၼ်မီးၸႂ်သေလႄႈ ပဵၼ်ဢသုၽၼၼ်ႉၼႆၵေႃႈ ထႅင်ႈတႃၼိုင်ႈ တူဝ်ဢၼ်မီးၸႂ်ယူႇၸိူဝ်းၼႆႉၵေႃႈ သမ်ႉလူဝ်ႇမေႃယၵ်ႉယဵမ်ႈႁႂ်ႈမၼ်းပဵၼ်ဢသုၽၼႆ ၽြႃးပဵၼ်ၸဝ်ႈသွၼ်ၸိူင်ႉၼၼ်။ ၶၢပ်ႈတူဝ်ဢၼ်မီးၸႂ်လူင်ယူႇၸိူဝ်းၼႆႉ ပေႃးဢဝ်မၢၵ်ႇတႃၵူၼ်းၼိူဝ်ႉလိူတ်ႈပုထုၸၼ်ႇႁဝ်းၶဝ်တူၺ်းတႄႉၵေႃႈ ဝႃႈၸိူင်ႉႁိုဝ်လႃႇၼႆ ႁၢင်ႈလီဢိူဝ်ႈ ၽၢင်ငၢမ်းဢိူဝ်ႈ ၶဵဝ်ႈတၼ်လီဢိူဝ်ႈ ၶူၼ်ႁူဝ်လမ်လီဢိူဝ်ႈ ၼုမ်ႇလီပီးသၢၼ်းဢိူဝ်ႈ မၢင်ႇသၢင်ႇလီဢိူဝ်ႈ ႁၢင်ႈလီၽၢင်ငၢမ်းလီဢိူဝ်ႈၼႆ ဢၢမ်းတင်းႁၢင်ႈလီၵၼ်ၸိူင်ႉၼၼ်။ မေႃၵႂၢမ်းၶဝ်ၵေႃႈ ဢၢမ်းၸိူင်ႉၼၼ်။ ၵူၺ်းၵႃႈ ၽြႃးပဵၼ်ၸဝ်ႈၶဝ် သမ်ႉႁၼ်ၸိူင်ႉၼၼ်။ တႃႇတိၵုၼဝႃႈ တႃႇတိၵုင်ႇဝႃႈ တႃႇတိၼႆႉ ပွင်ႇဝႃႈႁၢင်ႈဢႃႈၼႆ မိူဝ်ႈၽြႃးပဵၼ်ၸဝ်ႈ ၸၢမ်ႇၼိပ်ႉပၢၼ်ႇၵႂႃႇၼၼ်ႉ ၶုၼ်သၢင်မႃးလွတ်ႈ ၵႃႇထႃႇပႃႇႁူဝ်ၼိုင်ႈ ယထ ဢေႇတႃႇတိသေႃး သတ်ႉထႃႇ လေႃးၵေ ဢပ်ႉပတိပုၵ်ႉၵလေႃး။ ငဝ်ႈမၼ်းထႅင်ႈဝႃႈ သပ်ႉပေႇဝ ၼိၵ်ႉၶိပိသၼ်ႇတိ ၽူႇတႃႇ လေႃးၵေ သမုသယံ။ ယထ ဢေႇတႃႇတိသေႃး သတ်ႉထႃႇ လေႃးၵေ ဢပ်ႉပတိပုၵ်ႉၵလေႃး တထႃႇၵတေႃး ပရပတ္တေႃး သမ်ႇပုတ်ႉထေႃး ပရိၼိပ်ႉပုတေႃး ၼႆ ၽြႃးပဵၼ်ၸဝ်ႈႁဝ်း ၸၢမ်ႇၼိပ်ႉပၢၼ်ႇယဝ်ႉၼႆၵေႃႈ ၶုၼ်သၢင်လူင်ၵေႃႉၼိုင်ႈ လူင်းမႃးလွတ်ႈၵႂႃႇ ၵႃႇထႃႇဢၼ်ၼၼ်ႉ ပွင်ႇဝႃႈသင်လႃႇၼႆ ၼႂ်းတၢင်းႁဵၼ်းၼႆႉ တီႈၼႆႈ မိူဝ်ႈလဵဝ်ၼႆႉ ဢပ်ႉပတိပုၵ်ႉၵလ ပုၵ်ႉၵူဝ်ႇဢၼ်မီးၵေႃႉငၢႆးမိူၼ် ပွတ်းပွတ်းယေႃးယေႃးမၼ်း တႃႇတိၵု ယထ ဢေႇတႃႇတိသေႃး ဢေႇတႃႇတိသၼႆႉ ဢၼ်လီမေႃတူၺ်းႁႂ်ႈမၼ်းၽိတ်း ဢၼ်ၽိတ်းမေႃတူၺ်းႁႂ်ႈမၼ်းလီၼၼ်ႉ ပဵၼ်တႃႇတိၵုင်ႇ။ ဢၼ်ႁၢင်ႈလီတူၺ်းႁႂ်ႈမၼ်းႁၢင်ႈၸႃႉ ဢၼ်ႁၢင်ႈၸႃႉၼၼ်ႉ တူၺ်းႁႂ်ႈမၼ်းႁၢင်ႈလီမႃး။ မိူၼ်ၸိူင်ႉၼင်ႇ ဢသုၽ ၶၢပ်ႈတူဝ်တၢႆလူင်ၼၼ်ႉ မၼ်းပဵၼ်ဢၼ်ႁၢင်ႈၸႃႉလူင် ၵမ်ႇၽေႇၵမ်ႇၽႃႇယဝ်ႉ။ ၵူၺ်းၵႃႈ ဢၼ်ၼၼ်ႉ ဢမ်ႇလီၵူဝ်လီႁႄ ဢမ်ႇလီယုၵ်ႉလီယၢၼ်ႇ ဢမ်ႇလီမိူဝ်ႇလီႁၢင်ႈႁႂ်ႈလႄႈ ၵႂႃႇၼင်ႈႁိမ်းမၼ်းသေလႄႈ ယၵ်ႉယဵမ်ႈဢသုၽၼၼ်ႉၼႃႇ။ ဢၼ်ၼၼ်ႉ ပွင်ႇဝႃႈ တူၺ်းႁႂ်ႈမၼ်းႁၢင်ႈလီမႃးၼၼ်ႉ။ ၵမ်းၼႆႉ ၶၢပ်ႈတူဝ်ဢၼ်ႁၢင်ႈလီၽၢင်ငၢမ်းလူင်ၼၼ်ႉၵေႃႈ သမ်ႉတူၺ်းႁႂ်ႈမၼ်းယႃႇပေႁၢင်ႈလီၼႆၵေႃႈ ပဵၼ်ဢိူဝ်ႈၼႆ ၼမ်ႉၵတ်ႉတၢင်းယမ် ၽြႃးပဵၼ်ၸဝ်ႈၶဝ်ၸဝ်ႈဢႃႈ။ ပဵၼ်ၸိူင်ႉၼၼ်ၼႃႇ။ တႃႇတိၵုင်ႇၼင်ႇၼၼ်ၵေႃႈ ပဵၼ်ၽွၼ်းၼင်ႇၼၼ်ၵေႃႈ ၽြႃးပဵၼ်ၸဝ်ႈၼၼ်ႉ တိုၵ်ႉၸၢမ်ႇၼိပ်ႉပၢၼ်ႇ ၵတ်းယဵၼ်ၵႂႃႇယူႇၼႆ ၶုၼ်သၢင်မႃးဝႃႈၵႂႃႇၵၼ်ၼၼ်ႉၼႆႉ။ တွၼ်ႈၸိူဝ်းၼၼ်ႉ ဢၼ်ၼၼ်ႉ မၼ်းပွင်ႇဝႃႈႁၢင်ႈလႃႇၼႆ ၶၢပ်ႈတူဝ်ဢၼ်တၢႆၼၼ်ႉၵေႃႈ မေႃတူၺ်းႁႂ်ႈမၼ်းပဵၼ်သုၽမႃး။ ဢသုၽတႄႉ ပဵၼ်ဢသုၽ ဢမ်ႇႁၢင်ႈလီသေဢိတ်း။ ၵူၺ်းၵႃႈ ယၵ်ႉတူၺ်းႁႂ်ႈမၼ်းပဵၼ်ၵုသူဝ်ႇမႃးၸွမ်းမၼ်းၼႆ ဢဝ်ဢီႈသင်သေ ယၵ်ႉယဵမ်ႈလႃႇၼႆ ဢဝ်ၸႂ်တၼ်ႇႁႃႇရႃႇၵသေ ယၵ်ႉယဵမ်ႈဢမ်ႇလႆႈ၊ ဢဝ်တေႃးသသေ ယၵ်ႉယဵမ်ႈဢမ်ႇလႆႈ။ တေလႆႈဢဝ်ၸႂ်တၢင်းႁူႉဝႃႈ မၼ်းပဵၼ်ၵုသူဝ်ႇၼႆ ၼင်ႇၸိူင်ႉႁဝ်းဝႃႈၵႂႃႇမိူဝ်ႈၵႆႈ ဢၼိၸ်ႉၸႃႇ မေႇ ပၼ်ႇၸၶၼ်ႇထႃႇ ဢၼိၸ်ႉၸႃႇယ မရိသ်ႉသၼ်ႇတိ မရၼၼ်ႇတံ ၵမိတ်ႉဝႃႇၼ ဢိမံ ၵႃႇယံ ၶိပိတ်ႉသၼ်ႇတိ ၼႆ ပေႃးလႆႈႁၼ်ၶၢပ်ႈတူဝ်တၢႆပိူၼ်ႈမႃးၸိူင်ႉၼၼ်ၼႆ တေလႆႈဝႃႈပၼ်ၸိူင်ႉၼၼ်။ မိူဝ်ႈၵႆႈႁဝ်းဢွၼ်ၵၼ်ဝႃႈၵႂႃႇယဝ်ႉဢႃႈ။ ပွင်ႇဝႃႈၸိူင်ႉၼၼ်ၼႆ ၶၢပ်ႈတူဝ်ၶိင်းလူင်ႁဝ်းၵဝ်ၼႆႉ မၼ်းဢမ်ႇတဵင်ႈ ၵွပ်ႈပိူဝ်ႈမၼ်းဢမ်ႇတဵင်ႈလႄႈ တေလႆႈထိုင်လူႉ ထိုင်တီႈလူႉႁၢႆဝၢႆးဝွတ်ႈယူႇ။ ပေႃးထိုင်တီႈသဵင်ႈၵၢမ်ႇသုတ်းမုၼ်မႃး ပိူၼ်ႈတေဢဝ်ပႅတ်ႈတီႈပႃႇၸႃႉသၢင်းၶႅင် ဢမ်ႇႁၢင်ႈယဝ်ႉၼႆ။ ဢၼ်ၼႆႉ ပွင်ႇဝႃႈႁဵတ်းသင် မၼ်းပွင်ႇလွင်ႈလႃႇၼႆ မရၼသတိၽႃႇဝၼႃႇၼႃႇ ၶုၵ်းၸႂ်လႆႈတၢင်းတၢႆ ပွင်ႇဝႃႈၸိူင်ႉၼႆ။ လွင်ႈတုၵ်ႉၶၵေႃႈ တူၺ်းပႃး တူဝ်ၶိင်းလူင်ႁဝ်းၼႆႉ မၼ်းပဵၼ်တုၵ်ႉၶၼႆ တုၵ်ႉၶ တုၵ်ႉၶၼႆ ႁဝ်းႁၼ်ၵေႃႈ သြႃႇၽူႈတေႃႇၼၼ်ႉၼႃႇ ယူႇဢမ်ႇလီသုင်ဢမ်ႇဝၢၼ်မႃး ၵႂႃႇယႃတီႈမၼ်းတလေး ထၢင်ႇတေၶႅၼ်း တွင်ႈၶႅၼ်းမႃး ၶႅၼ်းမႃး လုၵ်ႉတီႈမၼ်းတလေး ၶိုၼ်းၶႅၼ်းၼႆဢေႃႈ ၼႆၵေႃႈ ဢဝ်မႃးထၢင်ႇၵေႃႈဝႃႈ တေလႆႈမႃးလိုဝ်ႈမႃးသဝ်း တီႈၵျွင်းၽူႈတေႃႇၼႆၵေႃႈ ၸွင်ႇလႆႈလိုဝ်ႈလႆႈသဝ်း ဢမ်ႇလႆႈလိုဝ်ႈလႆႈသဝ်း ဢမ်ႇလႆႈလိုဝ်ႈလႆႈသဝ်းသေ သမ်ႉတေႃႉၵၼ်မႃး လုမ်းလႃးၵၼ် တီႈၵျွင်းလူင်ယွမ်း ၵႆဝၢၼ်ႈၵုင်းသႃႇၼႆႉ ၼႆၵေႃႈ တၢမ်တူဝ်ၸဝ်ႈသြႃႇၼၼ်ႉ တွင်းလႄႈ ပေၵျေႃႇ ဢမ်ႇၵျေႃႇ ယွင်ႈပိူၼ်ႈ ယွင်ႈပိူၼ်ႈ ႁၢပ်ႇပိူၼ်ႈ ႁၢမ်ၵႃႈၵေႃႈလီ ၸဵပ်းၵႃႈပဵၼ် ဢၼ်ၼၼ်ႉ မၼ်းပဵၼ်တုၵ်ႉၶ။ သင်ၸိူဝ်ႉဢမ်ႇမီးတုမ်ႇတႅင်ႈ တူဝ်ၶိင်းလူင်ၼႆႉ ၸွင်ႇတေတုၵ်ႉၶၸိူင်ႉၼၼ်ၼေႃႈ ဢမ်ႇတုၵ်ႉၶ။ ၵွပ်ႈၼၼ်လႄႈ တူၺ်းတူဝ်ၶိင်းလူင်ႁဝ်းၼႆႉၵေႃႈ ဢိမံ ၵႃႇယံ ၶိပိတ်ႉသၼ်ႇတိ တူဝ်ၶိင်းလူင်ႁဝ်း ဢၼ်ပဵၼ်တုမ်ႇတႅင်ႈတုၵ်ႉၶလူင်ၼႆႉၵေႃႈ ထိုင်တီႈဝၼ်းၼိုင်ႈမႃး တေတၢႆယူႇ ပေႃးတၢႆမႃး ပိူၼ်ႈတေဢဝ်ပႅတ်ႈထိုင်တီႈပႃႇၸႃႉသၢင်းၶႅင်ယဝ်ႉၼႆ မိူဝ်ႈၽုၵ်ႈၼႆႉ ႁဝ်းတေလႆႈဢဝ် ၶၢပ်ႈတူဝ်လူင်ၸဝ်ႈသြႃႇၼႆႉ တၢင်ႇၵွင်ၽႆးသေ သႃႇထုၼပ်ႉယမ် ႁႂ်ႈၵၼ်ႇတေႃးၸဝ်ႈႁေ ပူႇၸေႃႇၵမ်းလိုၼ်းသုတ်းယဝ်ႉၼၼ်ႉၸႃႉ။ ဢၼ်ၼႆႉ ပွင်ႇဝႃႈ ယၵ်းယဵမ်ႈ ဢသုၽ။ ၵမ်းၼႆႉ ဢမ်ႇထႅင်ႈ ဢၼတ်ႉတ လုၵ်ႉတီႈလွင်ႈ ဢမ်ႇၵႂၢၼ်းလႆႈ ဢမ်ႇၵႂၢၼ်းလႆႈ ဢမ်ႇဢုပ်ႉပိူင်ႇလႆႈ ဢမ်ႇထွင်းငမ်းလႆႈ။ ၶၼ်ႇထႃႇႁႃႈႁူဝ် တူဝ်ၶိင်းလူင်ၵူၼ်းႁဝ်း ဢၼ်ဝႃႈၼႆႉ ၽႂ်ၵေႃႈ ဢမ်ႇၵႂၢၼ်းတူဝ်ၽႂ်လႆႈ။ ၶဵဝ်ႈယႃႇပေဝၢင်ႈ ၵၢင်းယႃႇပေငွမ်ႇ ႁူဝ်ယႃႇပေႁွၵ်ႇ ဢႅဝ်ယႃႇပေၶူတ်ႉၼႆ မၼ်းလႆႈ ပေႃးထိုင်ၶိင်ႇထိုင်ၶၢဝ်းမႃး မၼ်းတိုၼ်းပဵၼ်ၵႂႃႇႁင်းမၼ်း တီႈၼၼ်ႈ ပွင်ႇဝႃႈပဵၼ်ဢၼတ်ႉတ။ ၶဵဝ်ႈၵေႃႈလူဝ်ႇဝၢင်ႈၵေႃႈ မၼ်းတေဝၢင်ႈၵႂႃႇႁင်းမၼ်း၊ ႁူဝ်ၵေႃႈလူဝ်ႇႁွၵ်ႇၵေႃႈ တေႁွၵ်ႇၵႂႃႇႁင်းမၼ်း၊ ႁူတေၼူၵ်ႇၵေႃႈ လူဝ်ႇၼူၵ်ႇၵႂႃႇႁင်းမၼ်း၊ မၢၵ်ႇတႃတေမူဝ်းၼႆၵေႃႈ တေမူဝ်းၵႂႃႇႁင်းမၼ်း တီႈလဵဝ်။ သရႃႇ ပျႃႇထိ မရၼ ဢၼ်ဝႃႈၼႆ ၸိူဝ်းၼၼ်ႉ တိုၼ်းမႃး။ ၸိူဝ်းၼၼ်ႉ မၼ်းႁဝ်းလူဝ်ႇလုၵ်ႉတီႈ သင်ႇဢၼ်ဝႃႈ ဢၼိၸ်ႉၸ ဢမ်ႇမၼ်ႈဢမ်ႇတဵင်ႈ တုၵ်ႉၶ ၶၢၼ်ၸႂ် ဢၼတ်ႉတ ဢမ်ႇၵႂၢၼ်းလႆႈ ဢၼ်ဝႃႈၼၼ်ႉၼႆလႄႈ ၶုၵ်းလႆႈတၢင်းတၢႆၼႆ။ ပေႃးပဵၼ်ၼၼ်မႃး ပေႃးၼႆၸိုင် ဢၼ်ႁဝ်းတူၺ်း ၶၢပ်ႈတူဝ်တၢႆလူင်ၼႆႉသေ ပဵၼ်ဢသုၽၼၼ်ႉယဝ်ႉၼႆ ထႅင်ႈတႃၼိုင်ႈ တူဝ်ဢၼ်ပႆႇတၢႆၼၼ်ႉၵေႃႈ ႁႂ်ႈမေႃတူၺ်းပၼ် ႁႂ်ႈပဵၼ်ဢသုၽဝႃႈ။ ၵူၺ်းၵႃႈ တူဝ်ဢၼ်ပႆႇတၢႆၼၼ်ႉ တူၺ်းတၢင်းတႅင်ႈတၢင်းတူဝ်တႄႉ ဢမ်ႇလႆႈ။ ပေႃးတူၺ်းတၢင်းတႅင်ႈတၢင်းတူဝ်ၼႆႉ ပဵၼ်ရႃႇၵမႃး ပဵၼ်ဢီႈသင်မႃးၵေႃႈ ပဵၼ်ရႃႇၵမႃး တီႈမေႃႇႁူဝ်ၸႂ်ဢႃႈ။ ယွၼ်ႉၼၼ်လႄႈ တေလႆႈတူၺ်းပိတ်းတူၺ်းပွတ်းတူၺ်းဢႃႈ။ တူၺ်းပဵၼ်သႃႇၵႃႇရ တူၺ်း 32 ၵွင်ဝႃႈ။ ဢိမသမိင်ႇ ၵႃႇယေႇ ၵေႇသႃႇ လေႃးမႃႇ ၼၶႃႇ တၼ်ႇတႃႇ တသေႃး မင်ႇသင်ႇ ၼရု ဢတ်ႉထိ ဢတ်ႉထိ မိင်ႇသင်ႇ ၼႆ ၽြႃးပဵၼ်ၸဝ်ႈသွၼ်မၼ်းဝႃႈ ၶၢပ်ႈတူဝ်ၵူၼ်းလူင်ၼိုင်ႈၵေႃႉၼႆႉ တေလႆႈၸႅၵ်ႇႁဵတ်း 30 ပၢႆ လၢႆၵွင်ၵေႃႈ 32 ၵွင်သေလႄႈ တူၺ်းဝႃႈ လၢႆးႁဵတ်းၵၢၼ်ၵုသူဝ်ႇၵေႃႈ ပေႃးတေတူၺ်းတၢင်းတႅင်ႈတၢင်းတူဝ် မၼ်းၸၢင်ႈၽုတ်းပဵၼ်ၸႂ်ရႃႇၵမႃးလႄႈ ဢမ်ႇပႆႇၸႂ်ႈလွင်ႈလီ။ ၼင်ႇႁိုဝ်တေဢမ်ႇပဵၼ်ရႃႇၵမႃးၼၼ်ႉ ထၢမ်တူဝ်ၶိင်းလူင်ႁဝ်းၼႆႉ ၸႅၵ်ႇႁဵတ်း 32 ၵွင်သေလႄႈတူၺ်း။ ၵွင်ထီႉၼိုင်ႈ ၵေႇသႃႇ ၶူၼ်ႁူဝ် ဝႃႈ ဢိမသမိင်ႇ ၵႃႇယေႇ ၵေႇသႃႇ တီႈတူဝ်ၶိင်းၵဝ်ၼႆႉ မီးၶူၼ်ႁူဝ် ၶူၼ်ႁူဝ်ၵဝ်ၼၼ်ႉ ဢဝ်ႁၢင်ႈၽၢင်မၼ်းဝႃႈၵေႃႈ ဢမ်ႇႁၢင်ႈလီ၊ ဢဝ်သႅဝ်မၼ်းဝႃႈၵေႃႈ ဢမ်ႇႁွမ်ဢမ်ႇႁူၺ်း၊ ဢဝ်ၽၵ်းၽၢင်မၼ်းဝႃႈၵေႃႈ ယုင်ႈဢဝ်ယၢဝ်းလူင်ဝႆႉ၊ ဢဝ်ဢွင်ႈတီႈဢၼ်မၼ်းဢွၵ်ႇမႃးၵေႃႈ လီမိူဝ်ႇလီႁၢင်ႈ၊ ဢဝ်လွင်ႈတၢင်းဢၼ်မၼ်းပိုင်ႈဢိင်သေဢွၵ်ႇမႃး ထၢတ်ႈဢႃႇပေႃး ၼႂ်းတူဝ်ၼႂ်းၶိင်းႁဝ်းၼၼ်ႉၵေႃႈ ပဵၼ်လွင်ႈလီမိူဝ်ႇလီႁၢင်ႈၼႆ ႁႂ်ႈမေႃတူၺ်းၸိူင်ႉၼၼ်ၼႃႇ။ ပေႃးမေႃတူၺ်းၼင်ႇၼၼ် ပေႃးၼႆၸိုင် ပွင်ႇဝႃႈ ႁဝ်းၸဝ်ႈၵဝ်ႇ ယၵ်ႉယဵမ်ႈတူဝ်ဢၼ်မီးၸႂ်ၼၼ်ႉ ပဵၼ်ဢသုၽ၊ ပွင်ႇဝႃႈ သဝိၺႃႇၼၵ ဢသုၽ ဝႃႈ ၸွင်ႇပွင်ႇၸႂ်။ မိူဝ်ႈႁဝ်းမႃးႁၼ် ၶၢပ်ႈတူဝ်ၵူၼ်းသဵင်ႈၵေႃႉ ၵူၼ်းသဵင်ႈၵၢမ်ႇၼိုင်ႈၵေႃႉ ပေႃးၼႆၵေႃႈ ၼိုင်ႈ လူဝ်ႇတူၺ်းႁႂ်ႈမၼ်းပဵၼ်ဢသုၽ၊ ၼႂ်းႁဝ်းတူၺ်းပဵၼ်ဢသုၽၼၼ်ႉ ဢဝိၺႃႇၼၵ တူဝ်မီးၸႂ်ၵေႃႈ ႁႂ်ႈမေႃတူၺ်းမၼ်းပဵၼ်ဢသုၽ။ သွင် တူဝ်မီးၸႂ်လူင်ၼၼ်ႉၵေႃႈ တူၺ်းႁႂ်ႈမၼ်းပဵၼ်ဢသုၽ။ ႁူဝ်ပိုၼ်းသုတ်း တူၺ်းၶၢပ်ႈတူဝ်ၸဝ်ႈၵဝ်ႇ ႁႂ်ႈဝႃႈမၼ်းႁၼ်ထိုင်ဝႃႈပဵၼ်ဢသုၽသေဢမ်ႇၵႃး ပေႃးဝႃႈၸဝ်ႈၵဝ်ႇပွင်ႇၸႂ်ဝႃႈ တူဝ်ၸဝ်ႈၵဝ်ႇပဵၼ်ဢသုၽယဝ်ႉၼႆၵေႃႈ တူဝ်ပိူၼ်ႈတၢင်ႇၵေႃႉ ဢၼ်ပိူၼ်ႈဝႃႈႁၢင်ႈလီၽၢင်ငၢမ်းၼႃႇ ၸိူဝ်းၼၢင်းသီႇရိမႃႇ ၼၢင်းသီႇရိမႃႇၼၼ်ႉၵေႃႈ ၽြႃးပဵၼ်ၸဝ်ႈသွၼ်ၸဝ်ႈရႁၢၼ်းၶဝ်တူၺ်းမႃး ႁႂ်ႈပေႃးပဵၼ်ဢသုၽမႃး။ မိူဝ်ႈပၢၼ်ၽြႃးပဵၼ်ၸဝ်ႈ မီးၼၢင်းသီႇရိမႃႇ ၼွင်ႉၸဝ်ႈၸီႇဝၵ ၼွင်ႉမေႃယႃလူင်ၸီႇဝၵ ၸိုဝ်ႈၼၢင်းသီႇရိမႃႇၼႆႉ ႁၢင်ႈလီၽၢင်ငၢမ်းၵႃႈပဵၼ် ထိုင်တီႈဝၼ်းၼိုင်ႈမႃး သဵင်ႈၵၢမ်ႇသုတ်းမုၼ်။ ၽိူဝ်ႇထိုင်တီႈသဵင်ႈၵၢမ်ႇသုတ်းမုၼ်မႃး ၽြႃးပဵၼ်ၸဝ်ႈပၼ်ၶေႃႈသင်ႇဝႆႉ တီႈၶုၼ်ႁေႃၶမ်းၶဝ်ဝႃႈ ယႃႇပေၼႅတ်ႈၽင် ၼႆဝႃႈ။ မိူဝ်ႈမၼ်းတိုၵ်ႉမီးၸႂ်ႁႂ်ႈယူႇသဝ်း ၼႂ်းမိူင်းၵူၼ်းလႄႈ ၵႃႈယႂ်ႇၶၼ်လူင် ပဵၼ်မႄႈႁူင်မိူင်းၵေႃႉၼိုင်ႈ။ ထိုင်တီႈမၼ်းသဵင်ႈၵၢမ်ႇသုတ်းမုၼ်ၵႂႃႇယဝ်ႉၼႆၵေႃႈ ထၢမ်ပၼ်လၢႆၵေႃႈ ပိူၼ်ႈသမ်ႉဢမ်ႇဢဝ်လႄႈ ဢၼ်ၼၼ်ႉ ႁႂ်ႈမေႃႁၼ်ထိုင်ဝႃႈ ပဵၼ်ဢသုၽၼႆ။ ၵူၼ်းႁၢင်ႈလီၵေႃႈ ပဵၼ်ဢသုၽယူႇဝႃႈ ဢမ်ႇပဵၼ်ဢသုၽ။ တူဝ်တၢႆၵေႃႈ ႁႂ်ႈမေႃႁၼ်ဝႃႈ ပဵၼ်ဢသုၽ။ တူဝ်ဢၼ်တိုၵ်ႉမီးၸႂ်လူင်ယူႇၼၼ်ႉၵေႃႈ ႁႂ်ႈမေႃတူၺ်းသေ ႁႂ်ႈပွင်ႇဝႃႈ မၼ်းပဵၼ်ဢသုၽ။ မိူဝ်ႈယၵ်ႉယဵမ်ႈတူဝ်ၶိင်း ဢၼ်တိုၵ်ႉမီးတူဝ်တင်းတႅင်ႈတင်းတူဝ်ယူႇၼၼ်ႉ ယႃႇပေတူၺ်းတၢင်းပုတ်းတၢင်းတႅင်ႈလူၺ်ႈ ၸႅၵ်ႇႁဵတ်း 32 ၵွင် ၸိူင်ႉၵူၼ်းၵၢၼ်မိူင်းၶဝ်လဵၼ်ႈ ပိူၼ်ႈပဵၼ် လဵၼ်ႈပဵၼ်ၸွၵ်းပဵၼ်ယွမ်ႇ ပဵၼ်ၸွၵ်းပဵၼ်ယွမ်ႇၼၼ်ႉယူႇ။ ၽေႇတဢုပေႇဝႃႈ ၵႂၢမ်းပႃႇလိၸႂ်ႉတိုဝ်းတႄႉၵေႃႈ ၽေႇတဢုပႃႇယဝႃႈ ၸႅၵ်ႇၽေၵၼ်ဝႃႈ ႁဵတ်းသင်ၵေႃႈ ၸႅၵ်ႇၽေ ၼႆႉပဵၼ်တွၼ်ႈၼၼ်ႉ ၼၼ်ႉပဵၼ်တွၼ်ႈၼႆႉ ၼႆႉပဵၼ်တွၼ်ႈပုၼ်ႉ ႁဵတ်းၼႆလူင်းၵႂႃႇႁိုဝ်လႃႇ။ ၸိူင်ႉၼၼ်ၼၼ်ႉ ၽေႇတဢုပႃႇယၼႆ။ ၼႂ်းလၢႆးတြႃးၵေႃႈ ႁၢမ်ႈမႃးၸိူင်ႉၼၼ်ၼႃႇ။ တူဝ်ၶိင်းလူင်ၵေႃႉၼိုင်ႈၵေႃႉၼႆႉ ႁႂ်ႈပေႃးႁၼ်ထိုင်ဝႃႈ မၼ်းပဵၼ်ဢသုၽၼၼ်ႉ တေလႆႈၸႅၵ်ႇ ၸႅၵ်ႇႁဵတ်း 32 ၵွင် ၵေႇသႃႇ ၶူၼ်ႁူဝ် လေႃးမႃႇ ၶူၼ်တူဝ် ၼၶႃႇ ၼဵပ်ႉတိၼ်ၼဵပ်ႉမိုဝ်း တၼ်ႇတႃႇ ၶဵဝ်ႈ တသေႃး ၼင်ဢၼ်ႁေႃႇလုပ်ႇႁဝ်းၸဝ်ႈၵဝ်ႇၼႆႉ ၸိူဝ်းၼႆႉၸႃႉၵႂႃႇ 32 ၵွင်ၼၼ်ႉၵေႃႈ ပႂ်ႉၵႂႃႇႁႃတူၺ်းထႅင်ႈတၢင်ႇတီႈလႃႈ။ ပီၼႆႉတႄႉ ၶမ်ႈၼႆႉ ႁဝ်းမႃးၵၢႆႁူဝ်မၢႆႁူဝ်မၼ်းၵၼ်ၼၼ်ႉၼိုင်ႈ။ ပေႃးၼၼ်ၵေႃႈ ၽူႈလီၵူၼ်းမျၢတ်ႈၶဝ်ၸဝ်ႈၼၼ်ႉ ပေႃးၶဝ်လႆႈႁၼ်ၶၢပ်ႈတူဝ်ၵူၼ်းသဵင်ႈၵၢမ်ႇသုတ်းမုၼ်ၵေႃႈလႄႈသင် တူဝ်သတ်းသေမဵဝ်းမဵဝ်းသဵင်ႈၵၢမ်ႇသုတ်းမုၼ်တၢႆၵႂႃႇၵေႃႈလႄႈသင် ၶဝ်ၸဝ်ႈယၵ်ႉယဵမ်ႈဢသုၽၼၼ်ႉ ပွင်ႇဝႃႈပဵၼ်သႃႇထုၵီႇရၼ။ ၶဝ်လႆႈႁၼ်ၶၢပ်ႈတူဝ်ပိူၼ်ႈၼၼ်ႉ ၶဝ်ပဵၼ်ၵုသူဝ်ႇၸွမ်းလႄႈ ပွင်ႇဝႃႈ ၽူႈလီၵူၼ်းမျၢတ်ႈၶဝ် ၸူမ်းၸွမ်းတူဝ်ၶၢပ်ႈ ၶၢပ်ႈတူဝ်ပိူၼ်ႈတၢႆၼႆ တွင်ႈပွင်ႇၸႂ်ႁိုဝ်။ ဢၼ်ၼၼ်ႉ ဢဝ်ၼမ်ႉၸႂ်ၸိူင်ႉႁိုဝ်သေလႄႈ ယၵ်ႉယဵမ်ႈလႃႇၼႆ ဢဝ်ၸႂ်တၢင်းႁူႉသေ ယၵ်ႉယဵမ်ႈ ၸႂ်ႈႁႃႉ။ ဢဝ်ၸႂ်ရႃႇၵ ယၵ်ႉယဵမ်ႈဢမ်ႇလႆႈ၊ ဢဝ်ၸႂ်တေႃးသသေ ယၵ်ႉယဵမ်ႈ ဢမ်ႇပဵၼ်ၵုသူဝ်ႇယွၼ်ႉမၼ်းလႆႈ။ ယွၼ်ႉၼၼ်လႄႈ တေလႆႈဢဝ်ၼမ်ႉၸႂ်ပိင်ႇၺႃႇသေလႄႈတူၺ်း၊ ပေႃးဢဝ်ၼမ်ႉၸႂ်ပိင်ႇၺႃႇသေလႄႈတူၺ်းၵွၼ်ႇ ၸင်ႇၵွႆႈတေပဵၼ်ၵုသူဝ်ႇ ႁဵတ်းၸိူင်ႉၼႆဢႃႈ။ ပေႃးၼၼ်ၵေႃႈ လွင်ႈဝႃႈ ၶၢပ်ႈတူဝ်ၸဝ်ႈသြႃႇ ပဵၼ်ဢသုၽၼၼ်ႉ ႁဝ်းႁႃးသေၵႂႃႇ ၵႃႈႁူဝ်မၢႆႁူဝ်မၼ်း ၵႃႈၼႆႉၼိုင်ႈႁေ ႁဝ်းလွမ်တူၺ်းၸဝ်ႈသြႃႇလူင်ႁဝ်း ၸဝ်ႈသြႃႇ ၽူဝ်းတေႃႇပႃး ဢၼ်လႆႈၸိုဝ်ႈဝႃႈ ၸဝ်ႈသြႃႇ ၸဝ်ႈသြႃႇမိလိင်ႇတႃႉၼႆႉ ၶဝ်ႈၸၢမ်ႇသုၼ်မႁႃႇၶမ်း ၵႂႃႇပႅတ်ႈႁဝ်းႁႃးသေၵႂႃႇ မိူဝ်ႈလိူၼ် 10 မႂ်ႇ 13 ၶမ်ႈၼၼ်ႉယဝ်ႉၼႆၵေႃႈ ၵမ်းၼႆႉ လွမ်တူၺ်းငဝ်းလၢႆးမၼ်းၸဝ်ႈ ဢွၼ်ႁူဝ်ၼမ်းၼႃႈသင်ႇၶႃႇၸဝ်ႈမိူင်းသီႇပေႃႉမႃး မၢႆၶပ်ႉၼိုင်ႈတႄႉ ပွင်ပိူင်ယႂ်ႇမၼ်းတႄႉၵေႃႈ မၼ်းၸဝ်ႈယၢမ်ႈပဵၼ် ၽူႈၵွၼ်းဝတ်ႉ ၽူႈၵွၼ်းၵျွင်း ၽူႈၵွၼ်းတိုၵ်းလူင် တီႈၵျွင်းၽူဝ်းတေႃႇ တီႈမိူဝ်ႈပၢၼ်ၸဝ်ႈသြႃႇဢိၼ်ႇတၵ။ ဝၢႆးသေပၢၼ်ၸဝ်ႈသြႃႇဢိၼ်ႇတၵယဝ်ႉ မႃးထႅင်ႈၸဝ်ႈသြႃႇသၢမ်ပႃး မႃးပဵၼ်ယႂ်ႇၼႂ်းၽူဝ်းတေႃႇၵေႃႈ မၼ်းၸဝ်ႈတိုၵ်ႉပဵၼ်ၸဝ်ႈ ၽူႈၵွၼ်း ၽူႈဢုပ်ႉပိူင်ႇဝတ်ႉႁေလႄႈ သွၼ်လိၵ်ႈသွၼ်လၢႆးပၼ်လုၵ်ႈၼွင်ႉတပႄး ၼႂ်းၵၢၼ်ၼႂ်းၵျွင်း ႁဵတ်းၼၼ်မႃး ၸွင်ႇႁဵတ်းၵၢၼ်သႃႇသၼႃႇႁိုဝ် ႁဵတ်းႁိုဝ် ၼႃႈၵၢၼ်တႃႈၵျွင်း တႃႇတေႁႂ်ႈလုၵ်ႈၼွင်ႉတပႄးၼႂ်းၵျွင်း မေႃလိၵ်ႈမေႃလၢႆးမႃး တေႁဵတ်းလႆႈႁဵတ်းႁိုဝ်ၼႆၵေႃႈ ၶပ်ႉၶိုင်မႃး ႁၢင်ႈႁႅၼ်းမႃးယဝ်ႉ။ ၵမ်းၼႆႉၼၼ်ႉၵူၺ်း သဵင်ႈၵၢၼ်ၼႃႈတီႈမိူင်းသီႇပေႃႉၵေႃႈ သမ်ႉဝႃႈၸဝ်ႈပဵၼ် ႁူဝ်ပဝ်ႈလူင်သင်ႇၶႃႇ ဝႃႈၼႆ။ ႁူဝ်ပဝ်ႈလူင်သင်ႇၶႃႇ ၼႂ်းမိူင်းတူင်ႇဝဵင်းသီႇပေႃႉ။ ၵႃႈၼၼ်ႉၵူၺ်းဢႃႈ ၼႆပႆႇယဝ်ႉ ဢၼုၼႃႇယၵ ငဝ်ႈငုၼ်းမုၵ်ႉၸုမ်းလူင်သင်ႇၶႃႇၸိုင်ႈတႆးဝႃႈ သင်ႇၶႃႇၸိုင်ႈတႆးၵေႃႈ ၸိူဝ်းပဵၼ် မုၼ်ၸဝ်ႈၶဝ် ၸိူဝ်းပဵၼ်ပီႈၼွင်ႉၸဝ်ႈတႆး ၸိူဝ်းၼႆႉ သမ်ႉၶွတ်ႇၵၼ် ၶွတ်ႇၽွတ်ႈၵၼ် ႁဵတ်းမူႇႁဵတ်းၸုမ်းမႃး မိူဝ်ႈပီၵေႃးၸႃႇ 1319 ၼီႈၼၼ်ႉဢေႃႈ။ ယိူင်းဢၢၼ်းလူၺ်ႈလွင်ႈသင်လႃႇၼႆ ယိူင်းဢၢၼ်းႁႂ်ႈပိၼ်ႇဢဝ်ထမ်းတပိတၵတြႃးၽြႃးပဵၼ်ၸဝ်ႈၼၼ်ႉ ပဵၼ်ၽၢႆႇတႆးမႃးဝႃႈ။ ယိူင်းဢၢၼ်းႁၢင်ႈၵေႃႈ ယိူင်းဢၢၼ်းပိၼ်ႇပိတၵႁႂ်ႈပဵၼ်ၽၢႆႇတႆးမႃး ယဝ်ႉပဵၼ်တိတ်းပဵၼ်ပွတ်း ယဝ်ႉပဵၼ်တီႈပဵၼ်တွၼ်ႈ ပႆႇယဝ်ႉမူတ်းလႄႈ တွၼ်ႈၼၼ်ႉယဝ်ႉၵေႃႈယဝ်ႉယဝ်ႉ ၵိုတ်းဢုပ်ႇၽွင်ႈ မၼ်းပဵၼ်ၵၢၼ်ၵေႃႉလဵဝ်ဢမ်ႇၸႂ်ႈ တေလႆႈၵၢၼ်တင်းၼမ်တင်းလၢႆ ႁူမ်ႈၵၼ်ႁဵတ်းလႄႈ သိုပ်ႇၵၼ်ႁဵတ်းသၢင်ႈႁၢင်ႈပွင်မႃး ၵၢၼ်ဢၼ်ၼၼ်ႉ ဢၼ်ၼၼ်ႉၵေႃႈ သမ်ႉႁဵတ်းသင်မၼ်းပွင်ႇလွင်ႈၼႃႇၼႆ ဢမ်ႇၶႂ်ႈႁႂ်ႈပီႈၼွင်ႉၸၢဝ်းတႆးႁဝ်း ထိုင်ၵႂႃႇၼႂ်းႁဵင်းၵၢတ်ႈပႅတ်ႇပိူင် ဢမ်ႇၶႂ်ႈႁႂ်ႈထိုင်ႁၢင်ႈၵေႃႈ ၼႂ်းႁဵင်းၵၢတ်ႈပႅတ်ႇပိူင် ဢၼ်ဝႃႈၼၼ်ႉ ဢွင်ႈတီႈဢၼ်ၵၢတ်ႈၼႆႉ ပွင်ႇဝႃႈ ၵၢတ်ႈသင်လႃႇၼႆ ပြမ်ႇမၸရိယဝႃႇသႃႇယ တႃႇတေၵျၢင်ႉၵမ် မႃးၵျၢင်ႉတၢင်းၵမ် ဢၼ်ထွတ်ႈဢၼ်မျၢတ်ႈၼၼ်ႉ ပေႃးမၼ်းၵၢတ်ႈၵႂႃႇယဝ်ႉၼႆ ဢွင်ႈတီႈၼင်ႇၼၼ်ၼၼ်ႉ ၽြႃးပဵၼ်ၸဝ်ႈ ၸႂ်ႉတိုဝ်းဝႃႈ ဢႅၵ်ႉၶၼႃႇ တီႈဢၼ်ႁၢမ်းသုၼ်ႇလႆႈဝႃႈ တေႃႇသူတၵႃႇႁၢမ်းသုၼ်ႇလႆႈဢေႃႈ။ တီႈဢၼ်ႁၢမ်းၵေႃႈ ႁၢမ်းဢေႃႈၶႃႈဢေႃႈ ၼႆယဝ်ႉၼေႃႈ။ တီႈဢၼ်လႆႈၵေႃႈ လႆႈဢေႃႈၶႃႈဢေႃႈ ၼႆယဝ်ႉ။ ဢၼ်လႆႈၼႆႉ လႆႈႁႃ လႆႈၵိၼ်ၶူဝ်းပၢႆႈၼၼ်ႉၼႃႇ ၸႃႉ ၼၼ်ႉတႄႉ လႆႈလီလီငၢမ်းငၢမ်းဝႃႈၼၼ် ၸင်ႇဝႃႈႁိုဝ်လႃႇ။ ပေႃးၼၼ်ၵေႃႈ ဢႅၵ်ႉၶၼႃႇၼႆႉ လွင်ႈႁဵင်းၵၢတ်ႈၼၼ်ႉ တင်းမူတ်းတင်းသဵင်ႈ မီးပႅတ်ႇပိူင်။ ၼႂ်းပႅတ်ႇပိူင်ၼၼ်ႉ ၶေႃႈထီႉႁႃႈၼၼ်ႉၼႃႇ ၽြႃးပဵၼ်ၸဝ်ႈဝႃႈ ၸဝ်ႈရႁၢၼ်းၶဝ် ပုၼၸ ပရံ ဘိက္ခဝေ တထာၵတော ၸ လေႃးၵေ ဥပ္ပန္နော ႁေႃးတိ အရဟံ သမ္မာသမ္ဗုဒ္ဓော ဝိဇ္ဇာသရဏသမ္ပန္နော သုဂတော လေႃးၵဝိတူၤ အၼုတ်ႉတရေႃး ပုရိသဓမ္မသႃရထိ သတ်္ထာ ဒေဝမၼုဿႃၼံ ပုတ်ႉထေႃး ၽၵဝႃႇ ဓမ္မော ၸ တေသယတိ ဢေႃးပသမိၵေႃး ပရိၼိပ်ႉပႃၼိၵေႃး သမ်ႇပေႃးထၵႃမိ သုၵတပဝေႇထိတေႃး။ ၼႆႉ ပႃႇလိၼႆႉယဝ်ႉၼႃႇ။ ႁေႃးတြႃး ပေႃးဢမ်ႇပႃးပႃႇလိၵေႃႈ ယူႇၸဝ်ႈမႃးၵဵဝ်ႇၸွမ်း ၵၢင်ပၢင်ႇၵၢင်လႅင်း ၸိူဝ်းၼၼ်ႉ ႁေႃးၶႃႈယူႇ ယူႇၸွမ်းဝၼ်းၼႆႉ ဢမ်ႇၸႂ်ႈ ၸဝ်ႈဢဝ်မႃးၼႂ်းပိတၵတ်ႈတႄႉတႄႉၼႆႉၼေႃႈ။ ၸႂ်ႈႁႃႉ။ မီးၼႂ်းဢင်ႇၵုတ်ႉတရၼိၵႃႇယ ဢၵ်ႉၶၼသုတ်ႉတဝႃႈ ၶေႃႈထူၼ်ႈႁႃႈၼၼ်ႉ ၽြႃးပဵၼ်ၸဝ်ႈဝႃႈ ၸဝ်ႈရႁၢၼ်းၶဝ်ၸဝ်ႈ ၸဝ်ႈရႁၢၼ်းၶဝ်ဢေႃႈ ၽွင်းယၢမ်းၽြႃးပဵၼ်ၸဝ်ႈ ဢၼ်မီးၵုင်ႇၵဝ်ႈပႃးတဵမ်ထူၼ်ႈသေ မႃးပေႃႇလူင်ယူႇၼႂ်းလေႃးၵ မႃးႁေႃးတြႃး ၶျွတ်ႈၽီၶျွတ်ႈၵူၼ်း တႃႇတေလႆႈၵတ်းလွင်ႈၵတ်းယဵၼ်လႄႈ ထိုင်ၵႂႃႇတီႈလႅၼ်ၶႅၼ်ႇလွႆၶၼ်ႈ ၵႂႃႇတေသၼ်ထေႇတီႈ ၽိတ်ႈၽႃႉလႅၼ်မိူင်း ၶွပ်ႇၽႃႉလႅၼ်မိူင်း ဢွင်ႈတီႈဢၼ်ၽြႃးဢမ်ႇႁွတ်ႈ ဢွင်ႈတီႈဢၼ်တြႃးဢမ်ႇႁွတ်ႈ ဢွင်ႈတီႈဢၼ်သင်ႇၶႃႇဢမ်ႇႁွတ်ႈ ၽြႃးတြႃးသင်ႇၶႃႇႁွတ်ႈယူႇ ၵူၺ်းၵႃႈသမ်ႉ ပွင်ႇပိုင်ႈၵႂၢမ်းၵၼ် ၵမ်းၼႆႉ ၽြႃးပဵၼ်ၸဝ်ႈႁေႃးတြႃးၵေႃႈ ႁေႃးၵႃႈဝႃႈၵႃႈပဵၼ်ယဝ်ႉ 45 ပီလုမ်းလုမ်း ၸဝ်ႈရႁၢၼ်းသင်ႇၶႃႇၶဝ်ၸဝ်ႈၵေႃႈ ႁေႃးၵႃႈဝႃႈၵႃႈပဵၼ်ယဝ်ႉ ၵေႃႉၼၼ်ႉၵေႃႉၼႆႉ မႃးႁေႃးၵေႃႈ ႁေႃးဝႃႈႁေႃးယဝ်ႉ တေႃႇသင် မိူဝ်ႈသိုၼ်းမိူဝ်ႈသႅၼ်းၼႆႉ ၸဝ်ႈၶဝ်လႆႈႁၼ်ၼႂ်းၾဵတ်ႉပုၵ်ႉ ပိူၼ်ႈတၢင်ႇၶိုၼ်ႈမႃး တၵႃႇၼၢႆးၵွင်ႉ ယူႇၼႂ်းပလၢင်ႇၶမ်း ႁဝ်းလႆႈႁေႃးတြႃး တင်းတိုၵ်ႉႁဵတ်းဢုမ်ႇၸႃႉ ၸွင်ႇမီးယူႇမိူင်းသီႇပေႃႉၼႆႉ မီးၼေႃႈ။ ယႃႇပေပေႃးဢဝ်ၸိူဝ်းမႃးၽႄႈၸိူဝ်းၼၼ်ႉဝႆႉၵွၼ်ႇလႄႈ ႁဝ်းဝႃႈ ပၢႆႉပႃးၵၼ်ဢီးလွၼ်ႉ ၸင်ႇဝႃႈႁိုဝ်။ ၽွင်းယၢမ်းၽြႃးပဵၼ်ၸဝ်ႈမႃးပေႃႇႁႄႉႁေႃးတြႃး ၶျွတ်ႈၽီၶျွတ်ႈၵူၼ်းလူင်ယူႇၼႂ်းလေႃးၵၼႆႉလႄႈ ၵူၼ်းၼိုင်ႈၵေႃႉ ပေႃးဝႃႈၵႂႃႇၵိူတ်ႇၺႃးတီႈဢၼ်ၽြႃးဢမ်ႇႁွတ်ႈ တြႃးဢမ်ႇႁွတ်ႈ သင်ႇၶႃႇဢမ်ႇႁွတ်ႈ ႁွတ်ႈသေတႃႉၵေႃႈ ဢမ်ႇပွင်ႇပိုင်ႈၵၼ် ၵႂၢမ်းဢၼ်သုၼ်ႇတူဝ်ၶဝ်လၢတ်ႈလူင်ယူႇလႄႈ တၢင်းဢၼ်ၽြႃးပဵၼ်ၸဝ်ႈႁေႃးတြႃးၸိူဝ်းၼၼ်ႉ ဢမ်ႇလူင်ႉၵၼ်။ တြႃးဢၼ်ၽြႃးပဵၼ်ၸဝ်ႈႁေႃးၵေႃႈ ၶဝ်ၵေႃႈဢမ်ႇပွင်ႇ၊ ၵႂၢမ်းဢၼ်ၶဝ်လၢတ်ႈၵေႃႈ ၽြႃးပဵၼ်ၸဝ်ႈၵေႃႈဢမ်ႇပွင်ႇ။ ၶဝ်ဝႃႈၼႆၸိုင် တီႈၼင်ႇၼၼ်ၵေႃႈ ၵၢတ်ႈဝႃႈ ၸွင်ႇပီႈၼွင်ႉတႆးၵၢတ်ႈႁိုဝ်။ ၵၢတ်ႈႁိုဝ် ပေႃးဢမ်ႇမီးသင်ႇၶႃႇၸဝ်ႈၸိုင်ႈတႆး ဢွၼ်ပိၼ်ႇပိတၵၢတ်ႈပၼ် ၸႃႉ။ ယွၼ်ႉပိူဝ်ႈၵူဝ်ပီႈၼွင်ႉၸဝ်ႈတႆး ထိုင်ၵႂႃႇၼႂ်းႁဵင်းၵၢတ်ႈပႅတ်ႇပိူင်ၼၼ်ႉလႄႈ သင်ႇၶႃႇၸဝ်ႈၸိုင်ႈတႆး သင်ႇၶႃႇၸဝ်ႈၸိူဝ်းပဵၼ်ပီႈၼွင်ႉၸဝ်ႈတႆးတင်းလူင် ၸင်ႇၶွတ်ႇၽွတ်ႈၵၼ်ပဵၼ်မူႇပဵၼ်ၸုမ်းသေ ပိၼ်ႇထမ်းပိတၵၢတ်ႈ ဢၼ်တြႃးၽြႃးပဵၼ်ၸဝ်ႈႁေႃးမႃးၸိူဝ်းၼၼ်ႉ ႁႂ်ႈပဵၼ်ၽၢႆႇတႆးမႃးပၼ်တႃႇတၵႃႇပီႈၼွင်ႉတႆး။ မိူဝ်ႈလဵဝ်ၸဝ်ႈၶဝ်ၵဵပ်းဢဝ်လၢတ်ႈဢဝ်ႁေႃးၼႆႉၵေႃႈ ဢိင်ၼိူဝ်လူၺ်ႈၸဝ်ႈသြႃႇလူင်ၶဝ်ၸဝ်ႈ ၶပ်ႉၶိုင်ႁၢင်ႈႁႅၼ်းသေ ဢဝ်မႃးႁေႃးဝႆႉၼႆ။ မိူဝ်ႈႁဝ်းတႄႇၵိူတ်ႇ ႁဝ်းဢမ်ႇႁူႉလွင်ႈပိတၵၢတ်ႈသေဢိတ်း ပဵၼ်ၵူၼ်းလဵင်ႉဝူဝ်းလဵင်ႉၵႂၢႆးဝႆႉၼႃႇ ဢမ်ႇၸႂ်ႈ။ ထိုင်တီႈမိူဝ်ႈလဵဝ် ႁဝ်းလူင်းမႃးပွင်ႇမႃးတၢၼ်ႇတၢၼ်ႇယႃႇ မွၵ်ႈၵႃႈၼႆႉၵေႃႈ ဢိင်ၼိူဝ်လူၺ်ႈၵၢၼ်လဵပ်ႈႁဵၼ်းႁဝ်းလႄႈ ႁဝ်းႁူႉမႃးၼႆ။ ဢၼ်ၸိူဝ်းၼၼ်ႉၼၼ်ႉ ႁဵင်းၵၢတ်ႈပႅတ်ႇပိူင်ၼၼ်ႉ ၵူဝ်ပီႈၼွင်ႉၸဝ်ႈတႆး ထိုင်ၵႂႃႇၼႂ်းတီႈမၢႆႁႃႈၼၼ်ႉ ၼႂ်းၼႃႈတီႈမၢႆႁႃႈၼၼ်ႉလႄႈ သင်ႇၶႃႇၸဝ်ႈၸိုင်ႈတႆး ၸင်ႇၶွတ်ႇလိူတ်ႈၽွမ်ႉႁူမ်ႈၵၼ်သေလႄႈ ၽွမ်ႉပဵၼ်မူႇပဵၼ်ၸုမ်းသေ ပိၼ်ႇပိတၵၢတ်ႈၼႆၼၼ်ႉၵေႃႈ ႁႂ်ႈဢဝ်ပဵၼ်တၢင်းႁူႉဝႆႉ ဢိတ်းဢွၼ်ႇဢွၼ်ႇၼိုင်ႈ ငဝ်ႈငုၼ်းမုၵ်ႉၸုမ်းလူင်သင်ႇၶႃႇၸိုင်ႈတႆး ႁဵတ်းၵၢၼ်ဢီႈသင်တႄႉတႄႉၼႆ ႁႂ်ႈႁူႉပွင်ႇပိုင်ႈႁေ လိူဝ်သေၼၼ်ႉၵေႃႈ ၸဝ်ႈသြႃႇလူင်ႁဝ်း ပဵၼ်ဢၼုၼႃႇယၵ ၼႂ်းငဝ်ႈငုၼ်းသင်ႇၶႃႇၸိုင်ႈတႆးၵူၺ်းသေဢမ်ႇၵႃး ၶုၼ်ဝၢၼ်ႈၶုၼ်မိူင်းၶဝ် ဢၼ်ဢုပ်ႉပွင်ႇ ဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းလူင်ၼၼ်ႉၵေႃႈ သမ်ႉၼွပ်ႇဢၢပ်ႈၵၢပ်ႈတၢၼ်း သုင်ႇၶူးတႃႇၸဝ်ႈသြႃႇလူင်ႁဝ်း ဢၵမႁႃႇသတ်ႉထမၸေႃးတိၵတၸႃႇဝႃႈ ဢၵမႁႃႇသတ်ႉထမၸေႃးတိၵတၸႃႇ ပဵၼ်ၸဝ်ႈသြႃႇလူင် ဢၼ်ဢွၼ်ႁူဝ်ၼမ်းၼႃႈ ပိုၼ်ၽႄႈပၼ် သတ်ႉထမတြႃး ၽူႈလီၵူၼ်းမျၢတ်ႈ ပွင်ႇဝႃႈၸိူင်ႉၼႆ။ ဢၼ်ၼၼ်ႉ တီႈပွင်ႇဢၼ်ၼၼ်ႉၵေႃႈ ၶုၼ်မိူင်းၶဝ် ၼပ်ႉယမ်ႁၼ်လီၸွမ်းလႄႈ ၸင်ႇၼွပ်ႇဢၢပ်ႈၵၢပ်ႈသူး ၵၢပ်ႈသုင်ႇၶူးၸဝ်ႈ ၶေႃႈၼၼ်ႉၼႆၵေႃႈ ႁႂ်ႈပွင်ႇၸႂ်ပၼ်ပႃး ၸႂ်ႈႁိုဝ်။ ၸဝ်ႈသြႃႇလူင်ႁဝ်း ဢၼ်မီးၵျေးၸူးၼိူဝ်ႁဝ်းၼိူဝ်ႁႃး ၸိူင်ႉၼင်ႇၼၼ်ၼၼ်ႉ ထိုင်တီႈမိူဝ်ႈပီၼႆႉ လိူၼ် 10 မႂ်ႇ 13 ၶမ်ႈၼၼ်ႉၵေႃႈ လပ်းတႃလိုမ်းမိူင်း ၶဝ်ႈၸၢမ်ႇသူၼ်မႃႇႁႃႈၶမ်း ၵႂႃႇပႅတ်ႈႁဝ်းႁႃးသေတၵႃႇယဝ်ႉ။ ၸူဝ်ႈၸၢတ်ႈမၼ်းၸဝ်ႈ ၶၢဝ်းတၢင်း 89 ပီ ဝႃႇၸဝ်ႈ 69 ဝႃႇ ႁဵတ်းၵၢၼ်သႃႇသၼႃႇမႃးၸိူဝ်းၼၼ်ႉ မီးၵျေးၸူးၼိူဝ်ႁဝ်းၼိူဝ်ႁႃး တင်းၼမ်တင်းလၢႆလႄႈ ႁဝ်းႁႃးၸိူဝ်းၼႆႉ ဢွၼ်ၵၼ်မႃး ၼပ်ႉယမ်ပူႇၸေႃႇၶၢပ်ႈတူဝ်ၸဝ်ႈသြႃႇႁဝ်းၼႆၵေႃႈ ႁႂ်ႈပွင်ႇၸႂ်ပၼ်ၸိူဝ်းၼၼ်ႉ ၸွင်ႇၸူမ်းၸွမ်းႁိုဝ်ၸိူဝ်းၼၼ်ႉ။ ဢၼ်ၸူမ်းၸွမ်းၸိူဝ်းၼၼ်ႉ ပဵၼ်သႃႇထုယဝ်ႉ သႃႇထုၵီႇရၼယဝ်ႉ ၽူႈလီၵူၼ်းမျၢတ်ႈၶဝ်ၸဝ်ႈ။ တႄႉၵေႃႈ ဢဝ်ၶဝ်ၸိူဝ်းလႆႈမႃးၶၢႆၵုၼ်ႇၵႃႉတၢင်းၶၢႆ ၼႂ်းၽွင်းပွႆးၼႆႉၵေႃႈ တေၸၢင်ႈမီး ၶဝ်ၵေႃႈလႆႈတိတ်းၸူမ်းၵေႃႈ ၸဝ်ႈၶဝ်လၢမ်းတူၺ်း ၸွင်ႇလႆႈတိတ်းၸူမ်းဢႃႈ။ ပေႃးၵူၼ်းၶွၼ်ႈၵူၼ်းၶိုၼ်းမႃးၵေႃႈ မႃးတမ်းသႅင်ႇတမ်းၶူဝ်းၶဝ်ၶၢႆၵမ်းလဵဝ် ၶဝ်ၸိူဝ်းၼၼ်ႉၵေႃႈ ၸူမ်းၵူၺ်းဢႃႈ ဢိင်ၼိူဝ်လူၺ်ႈၸႂ် ၸိူင်ႉႁိုဝ်သေလႄႈ ၸူမ်းလႄႈ ႁဝ်းဢမ်ႇၸၢင်ႈလၢတ်ႈၸွမ်းယဝ်ႉ ဝႆႉႁဵတ်းၸိူင်ႉၼၼ်။ ပေႃးၼၼ်ၵေႃႈ ၼႂ်းၼႃႈတီႈတွၼ်ႈၵၢၼ် ဢၼ်ႁဝ်းဝႃႈမႃး ၸဝ်ႈသြႃႇလူင်ႁဝ်း ၸဝ်ႈသြႃႇၵျွင်းၽူဝ်းတေႃႇၼႆႉ မႃးလၢတ်ႈၵၢႆႇႁူဝ်မၢႆႁူဝ်မၼ်းၵႃႈၼႆႉၵေႃႈ ႁႂ်ႈပဵၼ်တၢင်းႁၢၼ်ႉၸႂ်ပဵင်းပေႃးသေ ပေႃးတေမႃးလၢတ်ႈသုတ်းသုတ်းသဵင်ႈသဵင်ႈၼႆၵေႃႈ ပႆႇၵုမ်ႇထူၼ်ႈလႆႈ။ ၵူၺ်းၵႃႈ တြႃးဢၼ်ႁဝ်းတေႁေႃးထွမ်ႇၶမ်ႈၼႆႉ ၵူဝ်ဢမ်ႇထိုင်တီႈထိုင်လႅၼ်ၼႆ။ ပေႃးၼၼ်ၵေႃႈ တြႃးဢၼ်ႁဝ်းတေထွမ်ႇၶမ်ႈၼႆႉ ဝႃႈႁိုဝ်ၵေႃႈ မိူဝ်ႈၵႆႈၼႆႉ ၼတ်ႉထိၵထိတ်ႉထိ 10 ပိူင်ဝႃႈ။ ၼတ်ႉထိၵၼႆႉ ပွင်ႇဝႃႈဢမ်ႇမီး၊ ထိတ်ႉထိၼႆႉ ပၢႆးႁၼ်၊ ပၢႆးႁၼ်ဢၼ်ဝႃႈဢမ်ႇမီး ဢမ်ႇမီးၼႆ မဵဝ်းၼၼ်ႉ ပေႃးၼႆၸိုင် ၼတ်ႉထိၵထိတ်ႉထိ။ ပေႃးၼၼ်ၵေႃႈ ၼတ်ႉထိၵထိတ်ႉထိ 10 ပိူင်ၼၼ်ႉ မၢႆၼိုင်ႈ ၼတ်ႉထိထိင်ႇၼမ် ႁဵတ်းၵၢၼ်တႃႇၼတၢင်းလူႇၼႆႉ ဢမ်ႇမီးၽွၼ်းလီ။ ၶေႃႈထီႉၼိုင်ႈ ၼတ်ႉထိယိတ်ႉထံ ပူႇၸေႃႇၼပ်ႉယမ် ၽူႈယႂ်ႇၵူၼ်းလူင်ၼႆႉ ဢမ်ႇမီးၽွၼ်းလီ။ ၶေႃႈထီႉသွင် ၼတ်ႉထိႁုတံ လဵင်ႉလူၶႅၵ်ႇပီႈၼွင်ႉ တီႈၸမ်တီႈၵႆ ဢၼ်ပိူၼ်ႈၶဝ်ႈၸူးသူႇၸႂ်ႁဝ်း မႃးၽႅဝ်တီႈႁိူၼ်းတီႈယေးႁဝ်းလႄႈ ႁဝ်းမိူဝ်းၶဝ်ႈလီၽၵ်းဝၢၼ်ၼႆ လဵင်ႉပၼ်ၼႆ ဢမ်ႇမီးၽွၼ်းလီဝႃႈ။ ပၢႆးဝူၼ်ႉလၢႆၶေႃႈယဝ်ႉ။ ၼတ်ႉထိထိင်ႇၼံ ၼတ်ႉထိယိတ်ႉထံ ၼတ်ႉထိႁုတံ ၼတ်ႉထိသုၵတႃ တုၵ်ႉၵတႃၼံ ၵမ်ႇမၼံ ၽလံ ဝိပႃႇၵေႃး။ ၶေႃႈထူၼ်ႈသီႇ ႁဵတ်းၵၢၼ်ၵုသူဝ်ႇၵေႃႈ ဢမ်ႇမီးၽွၼ်းလီ၊ ႁဵတ်းၵၢၼ်ဢၵုသူဝ်ႇၵေႃႈ ဢမ်ႇမီးၽွၼ်းႁၢႆႉ။ ၶေႃႈထူၼ်ႈသီႇ ၼတ်ႉထိဢယံ လေႃးၵေႃး သတ်ႉတဝႃႇ ဢၼ်လုၵ်ႉတၢင်ႇၸၢတ်ႈ လႆႈမႃးၵိူတ်ႇပဵၼ်ၵူၼ်းၵေႃႈ ဢမ်ႇမီး။ ၼတ်ႉထိပရေႃး လေႃးၵေႃး သတ်ႉတဝႃႇ ဢၼ်လုၵ်ႉတီႈၽဝၼႆႉသေ တၢႆၵႂႃႇထႅင်ႈ ပဵၼ်တၢင်ႇၸၢတ်ႈတၢင်ႇပၢၼ် တၢင်ႇၶူင်း တၢင်ႇတီႈတၢင်ႇဢွင်ႈ မၼ်းၵေႃႈ ဢမ်ႇမီး။ ၼတ်ႉထိယိတ်ႉထံ ၼတ်ႉထိႁုတံ ၼတ်ႉထိသုၵတႃ တုၵ်ႉၵတႃၼံ ၵမ်ႇမၼံ ၽလံ ဝိပႃႇၵေႃး ၼတ်ႉထိဢယံ လေႃးၵေႃး ၼတ်ႉထိပရေႃး လေႃးၵေႃး။ ၵမ်းၼႆႉမႃးထႅင်ႈ ၼတ်ႉထိ မႃႇတႃႇ မႄႈဢၼ်ဝႃႈၼႆႉ ဢမ်ႇမီးၵျေးၸူး။ ၼတ်ႉထိ ပိတႃႇ ပေႃႈဢၼ်ဝႃႈၼႆႉ ဢမ်ႇမီးၵျေးၸူး။ ပေႃးမွၵ်ႈၵၼ်ၼႆတႄႉ ပီႈၼွင်ႉတႆးတႄႉ ဢမ်ႇထွမ်ႇလႆႈ၊ ၸဝ်ႈတႄႉ ၸဝ်ႈႁူႉယူႇ။ ၵွပ်ႈသင်ၼႆ ၵႂၢမ်းပီႈၼွင်ႉၸဝ်ႈတႆးၼႆႉဝႃႈ ပေႃႈၸဝ်ႈၵျေးၸူး မႄႈၸဝ်ႈၵျေးၸူးၼႆ ၸင်ႇဝႃႈ။ ၵွပ်ႈပိူဝ်ႈႁဝ်းယၢမ်ႈဝႃႈၸိူင်ႉၼၼ်မႃးလႄႈ ပၢႆးဝူၼ်ႉၼၼ်ႉ ႁဝ်းဝႃႈဢဝ်ၶၢမ်ႇၼႆႉမႃး သင်ဝႃႈ ၼတ်ႉထိ မႃႇတႃႇ ၼတ်ႉထိ ပိတႃႇ ပေႃႈဢၼ်ဝႃႈၼႆႉ မီးၵျေးၸူး မႄႈဢၼ်ဝႃႈၼႆႉၵေႃႈ မီးၵျေးၸူးဝႃႈ။ ၶေႃႈထူၼ်ႈပႅတ်ႇၼၼ်ႉ ၶေႃႈထူၼ်ႈၵဝ်ႈမႃး ၼတ်ႉထိ သတ်ႉတႃႇ ဢေႃးပပႃႇတိၵႃႇ သတ်ႉတဝႃႇဢၼ်ဝႃႈပဵၼ် ဢေႃးပပႃႇတိၵ ပတိသၼ်ႇထေႇ ဝႃႈၵေႃႈမီးဝႃႈ။ ဢေႃးပပႃႇတိၵ ပတိသၼ်ႇထေႇ ဝႃႈၼႆႉ တၢႆတီႈၼႆႈ ၽုတ်းပဵၼ်ၵႃႈပုၼ်ႉၵမ်းလဵဝ် မိူဝ်ႈၼၼ်ႉ ပေႃးၼႆၸိုင် ပႃႇလိၸႂ်ႉတိုဝ်းဝႃႈ ဢေႃးပပႃႇတိၵ သတ်ႉတဝႃႇ။ ၽီၶဝ် သၢင်ၶဝ် ၽဵတ်ႇၶဝ် ငရၢႆးၶဝ် ၸိူဝ်းၼၼ်ႉ ဢၼ်ၼၼ်ႉပဵၼ် ဢေႃးပပႃႇတိၵ သတ်ႉတဝႃႇ။ ၽြႃးပဵၼ်ၸဝ်ႈၶဝ် ၸဝ်ႈသွၼ်ႁဝ်းၸိူင်ႉၼၼ်။ သၼ်ႇထေႇတင်းမူတ်းတင်းသဵင်ႈ မီးသၢမ်ထၢၼ်ႈ။ ဢေႃးပပႃႇတိၵ ပတိသၼ်ႇထေႇ၊ ၵပ်ႉပသေႇယၵ ပတိသၼ်ႇထေႇ၊ သၼ်ႇထေႇသသ ပတိသၼ်ႇထေႇ ဝႃႈ။ သၼ်ႇထေႇတင်းမူတ်းတင်းသဵင်ႈ မီးလၢႆထၢၼ်ႈၵေႃႈ သၢမ်ထၢၼ်ႈ။ သၼ်ႇထေႇသသ ပတိသၼ်ႇထေႇ ဝႃႈၼႆ သၼ်ႇထေႇဢၼ်ပဵၼ်မႃးၸွမ်း ၵူမ်ႇငႂ်ႈၶႆးယၢင် မၢၵ်ႇၼဝ်ႈ ၼွၼ်ၼဝ်ႈ တႅင်ၼဝ်ႈ ၸိူဝ်းၼၼ်ႉၼႆႉ ပေႃးဝႃႈမၢၵ်ႇသေမဵဝ်းမဵဝ်းၼဝ်ႈမႃးယဝ်ႉၼႆ ၼႂ်းၼၼ်ႉတေမီးၼွၼ်မႃး။ ၼွၼ်ဢွၼ်ႇဢၼ်ဢွၵ်ႇမႃးၼႂ်းမၢၵ်ႇၼဝ်ႈတႅင်ၼဝ်ႈၸိူဝ်းၼၼ်ႉ ပေႃးၼႆၸိုင် ဢၼ်သၼ်ႇထေႇမဵဝ်းၼၼ်ႉ ပဵၼ်ႁၢင်ႈၼၼ်ႉလႄႈ ဢမ်ႇမီးဢူႈမီးမႄႈ။ သၼ်ႇထေႇသသ ပဵၼ်မႃးၸွမ်းၵူမ်ႇငႂ်ႈၶႆးယၢင် ၼမ်ႉၵူမ်ႇၼမ်ႉငႂ်ႈၼႆႉ ဢၼ်ၼၼ်ႉၵေႃႈ ၸွင်ႇယၢမ်ႈႁၼ်ႁိုဝ်။ ယၢမ်ႈႁၼ်ၼေႃႈ။ ၸွင်ႇယွမ်းႁႃႉ ဝၢင်းမီးႁိုဝ် သၼ်ႇထေႇမဵဝ်းၼၼ်ႉ ယၢမ်ႈမီး။ ၵမ်းၼႆႉ ၵပ်ႉပသေႇယၵ သၼ်ႇထေႇဢၼ်တႄႇၼႂ်းတွင်ႉဝႃႈ။ သၼ်ႇထေႇဢၼ်တႄႇၼႂ်းတွင်ႉၼႆႉ ႁဝ်းႁႃးသြႃႇတၵႃႇၸိူဝ်းၼႆႉ ပဵၼ်ၵပ်ႉပသေႇယၵမူတ်းၼႆႉ တႄႇသၼ်ႇထေႇၼႂ်းတွင်ႉမႃး ဢမ်ႇၸႂ်ႈ။ ဢၼ်တႄႇသၼ်ႇထေႇၼႂ်းတွင်ႉၼႆႉ ပဵၼ်ၵပ်ႉပသေႇယၵ။ ၵပ်းၵၢႆႇလူၺ်ႈ ၵပ်ႉပသေႇယၵၼႆႉ သမ်ႉမီးသွင်သႅၼ်း ၸရႃႇပုၸလႄႈ ဢၼ်ႇတၸ။ ၸရႃႇပုၸၼႆႉ ပဵၼ်သတ်ႉတဝႃႇ ဢၼ်တႄႇၼႂ်းသၼ်ႇထေႇၼႂ်းတွင်ႉ၊ ဢၼ်ႇတၸၼႆႉ ဢၼ်တႄႇသၼ်ႇထေႇၼႂ်းၶႆႇ မီးၸိူင်ႉၼၼ်။ ဢၼ်တႄႇၼႂ်းၶႆႇၵေႃႈ မႄႈလႆႈၵိူတ်ႇသွင်ပွၵ်ႈ။ ႁဝ်းလွမ်တူၺ်း ၵႆႇၶဝ် ၼူၵ်ႉၶဝ် ၸိူဝ်းၼႆႉ မိူဝ်ႈၶႆႇဢွၵ်ႇမႃးၵေႃႈ ၵိူတ်ႇၵမ်းၼိုင်ႈ၊ ထိုင်တီႈတႅၵ်ႇမႃးၵေႃႈ သမ်ႉၵိူတ်ႇထႅင်ႈၵမ်းၼိုင်ႈၼႆ မဵဝ်းၼၼ်ႉ ႁွင်ႉဝႃႈ ဢၼ်ႇတၸ။ ယေႃးၸိူင်ႉႁဝ်းၸိူင်ႉႁႃးၸိူဝ်းၼႆႉ ႁဝ်းမႃး ၸရႃႇပုၸၼႆႉ ၵပ်ႉပသေႇယၵ ၽႄမႃးသွင်ၶေႃႈ။ လႄႈ ထႅင်ႈမဵဝ်းၼိုင်ႈ သၼ်ႇထေႇဢၼ်ၼၼ်ႉ ၼၼ်ႉပဵၼ်ဢီႈသင်လႃႇၼႆ ဢေႃးပပႃႇတိၵႃႇ ဝႃႈ တၢႆယဝ်ႉဢေႈ ၵိူတ်ႇတီႈတၢႆၵႃႈၼႆႉၵေႃႈ ၵႂႃႇၽုတ်းပဵၼ်တီႈၽဝၵႃႈပုၼ်ႉၵမ်းလဵဝ်ၼႆ။ မဵဝ်းၼၼ်ႉပဵၼ်သၼ်ႇထေႇၽီ သၼ်ႇထေႇသၢင်ၶဝ်။ ႁဝ်းလွမ်တူၺ်းၶိုၼ်း ပိုၼ်းၶုၼ်သိၵျႃး ဢိတ်းဢွၼ်ႇဢွတ်းၼိုင်ႈ။ ၽြႃးပဵၼ်ၸဝ်ႈႁဝ်း ယူႇသဝ်းဝႆႉၵႃႈတီႈထမ်ႈဢိၼ်ႇတၸႃႇလၼႆႉ မီးၵႃႈတီႈဝဵင်းရႃႇၸၵျူဝ်ႇ မီးၸဵင်ႇႁွင်ႇဝၼ်းဢွၵ်ႇဝဵင်း။ ၽြႃးပဵၼ်ၸဝ်ႈ လိုဝ်ႈသဝ်းဝႆႉလူင်ယူႇၼႂ်းထမ်ႈၼၼ်ႉႁေ ၶုၼ်သိၵျႃး ၶႂ်ႈမႃးထူပ်း ၶႂ်ႈမႃးႁူပ်ႉမႃးထူပ်းၽြႃးပဵၼ်ၸဝ်ႈ။ ဢူၺ်းၵႃႈ တိုၵ်ႉတိုၵ်ႉလူင်ၶဝ်ႈမႃးၵမ်းလဵဝ်ႁႃႉၼႆ ဢမ်ႇၸႂ်ႈ၊ ဢမ်ႇႁတ်းမႃးတၢၼ်ႇၼၼ်ႉ။ လွင်ႈမၼ်းၶႂ်ႈမႃးထူပ်းၽြႃးပဵၼ်ၸဝ်ႈၼၼ်ႉၵေႃႈ ၵွပ်ႈသင်လႃႇၼႆ ၸမ်တေသဵင်ႈၵၢမ်ႇသုတ်းမုၼ်ယဝ်ႉ ၽဝမၼ်းၼႃႇ။ ၽီၶဝ်ၼႆႉ ပေႃးၶဝ်တေၸမ်သဵင်ႈၵၢမ်ႇသုတ်းမုၼ်ၼႆ ၶဝ်ႁူႉတူဝ်ၶဝ်ၸိူင်ႉႁိုဝ်ၼႆ ႁၢင်ႈႁေႃၶဝ်ၵေႃႈဝဝ်းမႃး၊ ၶူဝ်းၼုင်ႈတၢင်းဝႆၶဝ်ၵေႃႈ သီမၼ်းဝဝ်းမႃး၊ ႁိူဝ်ႇၵေႃႈဢွၵ်ႇမႃး တီႈၵိင်ႇႁႄႉၶဝ်ဢႃႈ။ ႁဝ်းၸိူဝ်းၼႆႉ တွင်းဢွၵ်ႇတီႈၵိင်ႇႁႄႉ ဢွၵ်ႇ ပေႃးၼၼ်ၼႆ ႁဝ်းပေႃးလူဝ်ႇတၢႆၼၼ်ႉၼႄႇ။ ၶုၼ်ၽီၶဝ်ၼႆႉ မီးၸိူင်ႉၼၼ် ၵွပ်ႈပိူဝ်ႈငဝ်းလၢႆးၽုတ်းမႃးၸိူင်ႉၼၼ်လႄႈ ၶုၼ်သိၵျႃးမၼ်းမႆႈၸႂ် ဢႃႈ ၵဝ်ၼႆႉ ၸမ်လႆႈဝၢင်းၶၢမ်ႈယဝ်ႉၼႃႇ။ ပဵၼ်ၼႆၵေႃႈ လီယဝ်ႉ ၶႂ်ႈၵႂႃႇထူပ်းၸဝ်ႈၵေႃးတမ မီးလွင်ႈၶွင်ႉၶမ်ၸႂ်။ ၽိူဝ်ႇထိုင်ၼႆႉ မီးလွင်ႈၶွင်ႉၶမ်ၸႂ်လႄႈ ၶႂ်ႈမႃးၵေႃႈ သမ်ႉႁတ်းမႃးတင်းသိုဝ်ႈ ၸူဝ်းဢဝ်လုၵ်ႈၼွင်ႉတပႄး မူႇၼႃႇလုမ်းလၢင်း တင်းၼမ်တင်းလၢႆသေ ပႃးမႃးၽႂ်လႃႇၼႆ ၼႂ်းၼၼ်ႉ ဢၼ်ထၢင်ႇသႅင်ႇလိူဝ်ပိူၼ်ႈ ပႃးမႃးၶုၼ်ၽီဢၼ်မေႃလဵတ်းတိင်ႇၵေႃႉၼိုင်ႈ ပၼ်ႇၸသိၶႃႇၼႆႉ ၶုၼ်ၽီၵေႃႉၼၼ်ႉ မႃးယူႇၽၢႆႇၼွၵ်ႈထမ်ႈၼႆႉ လဵတ်းတိင်ႇ တိင်ႇတိင်ႇတွင်းတွင်း လဵတ်းၸိူင်ႉၼၼ် ၸၵႃႈပႅင်မၼ်းမေႃၼၼ်ႉၵႃႈ ၶႂ်ႈႁႂ်ႈၽြႃးပဵၼ်ၸဝ်ႈႁူႉတူဝ်ဝႃႈ ၶုၼ်သိၵျႃးၶဝ်မႃးၽႅဝ်ဝႆႉႁိမ်းၼႆႉယဝ်ႉၼႆ ပေႃးဢမ်ႇၼၼ် ၽြႃးပဵၼ်ၸဝ်ႈတေဢမ်ႇဢဝ်ၸႂ်သႂ်ႇမႅၼ်ႈၶဝ်။ ၽိူဝ်ႇထိုင်တီႈဝႃႈ